သဵင်ၶၢဝ်ႇၽူႈတွႆႇႁွၵ်ႈ ၶဝ်ယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ သဵင်ၶၢဝ်ႇၽူႈတွႆႇႁွၵ်ႈ ၶဝ်ယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်း ႁူင်းပွႆႇသဵင်ၶၢဝ်ႇၽူႈတွႆႇႁွၵ်ႈၶႃႈ တင်းသဵင်ႈၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈဝၼ်းထီႉ 8 လိူၼ်ထူၼ်ႈ 11 ပီ 2023 ၶႃႈၼႃႈ။ မိူဝ်ႈၼႆႉ ၼႂ်းလၢႆးၵၢၼ် ဢၼ်လႆႈဢုပ်ႇဢူဝ်းပၼ်တၢင်းႁူႉၵၼ်ၶႃႈၼေႃႈ ဢၼ်တၢင်းႁူဝ်ပဝ်ႈၵေႃလိလၢႆးႁဝ်းၶႃႈ တီႈဝဵင်းၵဵင်းမႂ်ႇၶႃႈၼေႃႈ ၵေႃႈ မိူဝ်ႈၼႆႉ တေမႃးႁူပ်ႉထူပ်းၵၼ်တင်းပီႈၼွင်ႉၶဝ် ထႅင်ႈၵမ်းၼိုင်ႈႁႂ်ႈၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေမီးသင် တေဢုပ်ႇဢူဝ်းသင်ၵၼ်ၵႂႃႇၼႆ ဢၼ်ၼႆႉၵေႃႈ ပီႈၼွင်ႉၶဝ် ၶႅၼ်းတေႃႈပႂ်ႉဢွၼ်ၵၼ်ထွမ်ႇငိၼ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ႁူဝ်ပဝ်ႈၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၸွမ်းၼင်ႇမိူဝ်ႈလဵဝ်ၶႃႈၼေႃႈ ၼႂ်းၶၢဝ်းၶိဝ်းၼႆႉၶႃႈၼေႃႈ ၵေႃႈ ၸိူင်ႉၼင်ႇဝႃႈ ႁမ်ႉပေႃးမႃးတူၺ်းၵူႈပီပီၼႆႉ ပဵၼ်ၶိင်ႇ ပီႈၼွင်ႉတႆးႁဝ်း ၼႂ်းၸိုင်ႈတႆးႁဝ်း ၵႆႉႁဵတ်းပွႆးႁဵတ်းလၢမ်းၶႃႈၼေႃႈ။ ၵူၺ်းၵႃႈဝႃႈ ပီၼႆႉသမ်ႉၼႆ မၼ်းၵေႃႈမီးလၢႆလွင်ႈလၢႆဢၼ် ႁဵတ်းႁႂ်ႈၵူၼ်းမိူင်းတႆးႁဝ်းၶႃႈ ဝူၼ်ႉၼမ်ၶႃႈၼေႃႈ။ မိူၼ်ၸိူင်ႉဝႃႈ ပွႆးၼႆႉ လီလႆႈႁဵတ်းႁႃႉ ဢမ်ႇလီလႆႈႁဵတ်းႁႃႉ သင်ၸိူဝ်းၼၼ်ႉၶႃႈၼေႃႈ။ တေမီးလၢႆလွင်ႈလၢႆဢၼ်ၶႃႈ။ မိူဝ်ႈလဵဝ်ၵေႃႈၼႆ ထိုင်မႃးလိူၼ် 11 လွင်ႈ 10 ၶမ်ႈယဝ်ႉၶႃႈၼေႃႈ။ တေၸမ်ထိုင်လိူၼ် 12 ယဝ်ႉၼႆ ဢမ်ႇပေႃးဝႃႈသမ်ႉ တေၵႂႃႇထိုင်ထႅင်ႈ လိူၼ် 12 မူၼ်းၼႆ ၼႂ်းၵႄႈၼႆႉ ပေႃးၶႃႈမႃးတူၺ်းၼႆ ၼႂ်းၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ မၼ်းမီးၾိင်ႈလၢႆလၢႆဢၼ်ၼၼ်ႉၶႃႈၼေႃႈ။ ၵဵဝ်ႇၵပ်းလွင်ႈၼႆႉၶႃႈ တေႁႂ်ႈႁူဝ်ပဝ်ႈၶႃႈ ဢုပ်ႇဢူဝ်းၵႂႃႇ ၾိင်ႈပွႆးႁဝ်းၶႃႈ ၼႂ်းလိူၼ် 12 ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်းႁႂ်ႈတႄႇပၢင်ဢုပ်ႇဢူဝ်းၶႃႈ ဢိတ်းၼိုင်ႈၶႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈၼႂ်းလိူၼ် 12 ၼႆႉၼေႃႈ မၼ်းၵေႃႈ ၸွမ်းၼင်ႇၾိင်ႈႁဝ်းမီးဝႆႉၼၼ်ႉ ဢၼ်ႁဵတ်းမႃး ဢၼ်ပဵၼ် ဢဝ်ပဵၼ်တၢင်းယၢမ်ႈဢၼ်ၼႆႉ ပဵၼ်ၾိင်ႈႁိတ်ႈႁွႆး ၸႂ်ႉတိုဝ်းမႃးၵၼ်ယူႇၼႆႉၼေႃႈ။ ဢၼ်ၼိုင်ႈၵေႃႈပဵၼ် မီး ၼႂ်းလိူၼ် 12 ၼႆႉ ပဵၼ်လိူၼ်ဢၼ်ယုၵ်ႉယွင်ႈၸဝ်ႈၶူးမေႃ ဢၼ်ၼိုင်ႈ။ ယဝ်ႉၵေႃႈ ၼႂ်းလိူၼ် 12 ၼႆႉ မၼ်းၵေႃႈတေမီး ၵၢၼ်လူႇတၢၼ်းၵထိၼ် ၽြႃးၵထိၼ် သင်ႇၶၸဝ်ႈၼေႃႈ။ သၢမ်ၼႆႉၵေႃႈ မၼ်း ဝၼ်းလိူၼ် 12 မူၼ်း ဝၼ်းလိူၼ် 12 မူၼ်းၼႆႉ မၼ်းၵေႃႈပဵၼ်ဝၼ်းဢၼ်ၸမ်သဵင်ႈသုတ်းပီ ၸမ်တေသဵင်ႈဝႃႈၼေႃႈ။ ၶႃႈ ပေႃးလိူၼ် 12 လပ်းၵေႃႈ မၼ်းၵေႃႈမူတ်းသဵင်ႈပီ ၸွမ်းၼင်ႇ လၢႆးၼပ်ႉၶွင်သႃႇသၼႃႇ လိူၼ်လၢဝ် ၶွင်တႆးႁဝ်း။ ပေႃးဝႃႈလိူၼ် 12 လပ်းၼႆႉၵေႃႈ မၼ်းၵေႃႈပွင်ႇဝႃႈသဵင်ႈပီၼၼ်ႉၼေႃႈ။ ၼႂ်းလိူၼ် 12 ၼႆႉ သင်ဝႃႈမၼ်းမီးတင်းတႆးႁဝ်း ဢၼ်ၸႂ်ႉဢဝ်မႃးပဵၼ်ၾိင်ႈႁိတ်ႈႁွႆးႁဝ်းၼၼ်ႉ မိူၼ်ၸိူင်ႉၼႂ်းၵၢၼ်ယုၵ်ႉယွင်ႈၸဝ်ႈၶူးမေႃလိၵ်ႈတႆးၼေႃႈ။ ၼၼ်ႉၵေႃႈပဵၼ် ဢၼ်ၵူၼ်းထဝ်ႈၶဝ်မၵ်းမၼ်ႈဝႆႉဝႃႈ ၼႂ်းၸဝ်ႈၶူးမေႃတင်းမူတ်းတင်းလၢႆၼႆႉ ၵမ်ႈၼမ်လႆႈၵိူတ်ႇၼႂ်းလိူၼ် 12 ၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ဢဝ်လိူၼ် 12 ၼႆႉပဵၼ်တီႈမၵ်းမၢႆ ဝၼ်းၸဝ်ႈၶူးမေႃၼႆႉ။ ၵမ်းၼႆႉ ဢၼ်ၵၢၼ်လူႇတၢၼ်းၵထိၼ်ၼႆႉၵေႃႈ ပဵၼ်ၼႂ်းၶၢဝ်းလိူၼ် 12 ၼႆႉ တင်ႈတႄႇလိူၼ် 12 ၼႆႉ တင်းလိူၼ်ၼၼ်ႉၼႃႇ ဢၼ်ဝတ်ႉလႂ်ဝႃးလႂ် တူဝ်တၼ်းဝၼ်းလႂ်ၼႆႉၵေႃႈ တၵႃႇသထႃးပိူၼ်ႈ တူဝ်တၼ်းဝၼ်းလႂ်ၼႆႉၵေႃႈ ဢၼ်ၼၼ်ႉမၼ်းယူႇတီႈၶဝ်ၸတ်းၵႂႃႇၼၼ်ႉၼႃႇၼေႃႈ။ ဢၼ်ၼႆႉဢၼ်ၼိုင်ႈဢေႃႈ။ ဢၼ်ႁဝ်းဢမ်ႇပႅတ်ႈလႆႈၸၢင်ႈဢၼ်ၵေႃႈ ဝၼ်းလိူၼ် 12 မူၼ်းၼႃႇ ဝၼ်းလိူၼ် 12 မူၼ်းၼႆႉၵေႃႈ တေဝၼ်းၸမ်တေသုတ်းသဵင်ႈပီယဝ်ႉၼႆႉ ၵေႃႈမၼ်းၵေႃႈမီးႁိတ်ႈႁွႆးလၢႆသိင်ႇလၢႆယၢင်ႇ ဢၼ်ႁဝ်းၸႂ်ႉတိုဝ်းၵၼ်ယူႇၼေႃႈ ဢၼ်ၼၼ်ႉႁဝ်းႁဵတ်းၵၼ်ယူႇၸိူင်ႉၼႆ။ ဢၼ်ၼႆႉမၼ်းပဵၼ်ၵႂၢမ်းယုမ်ႇယမ်ၶွင် ဢမ်ႇၵွမ်ႉၵႃႈၼႂ်းတႆးၵူၺ်းၼေႃႈ ၼႂ်းထႆး ၶမဵၼ် လၢဝ်း ၸိူင်ႉၼႆၵေႃႈ ၶဝ်ၵေႃႈမီးမိူၼ်ၸိူင်ႉႁဝ်း။ ဢေႃႈ ၶႃႈ တေလႆႈဝႃႈပဵၼ်ၼႂ်းၸဝ်ႈပုတ်ႉထ ပုတ်ႉထ ၶႃႈ ၼမ် ၼႂ်းၸိုင်ႈတၢၼ်းပွတ်းဢွၵ်ႇ ဝၼ်း ပွတ်းတႂ်ႈၼႆႉၼေႃႈ။ ၶႃႈ ဢေႃႈၶႃႈ ဢၼ်ၼႆႉ ပေႃးၶႃႈမႃးတူၺ်းၼႂ်းလိူၼ် 12 ၼႆႉၼႆ ၵမ်ႈၼမ်ၵေႃႈ ၵူၼ်းတႆးႁဝ်းၶႃႈ တေႁဵတ်းၵၢၼ်လူႇၵၢၼ်တၢၼ်းၸိူင်ႉၼႆၶႃႈၼေႃႈ။ မၼ်းတေမီးဢၼ် တေလႆႈဝႃႈႁိုဝ် ၾိင်ႈလူႇၾိင်ႈၵိၼ် ၾိင်ႈလူႇ ၼႂ်းလိူၼ် 12 ၼၼ်ႉ တေမီးသင်လၢႆလၢႆၶႃႈၼေႃႈ။ ၼႂ်းဢၼ်ၼိုင်ႈ ၼႂ်းဢၼ်ႁဝ်းထိုဝ်ယမ်ၵၼ်မၼ်း ပေႃးဝႃႈ ဝၢႆးဢဝ်ၶဝ်ႈဢဝ်ၼမ်ႉယဝ်ႉၼေႃႈ ဝၢႆး လိူၼ် 11 12 ၼႆႉ ပဵၼ်ၽွင်းဢဝ်ၶဝ်ႈဢဝ်ၼမ်ႉ ပေႃးတၢမ်းထမ်ႇမၸၢတ်ႈ ဢၼ်ဢွၵ်ႇၸွမ်းၾႃႉၾူၼ် ဢၼ်ပိူၼ်ႈႁဵတ်းၼႃး ပီလႂ်ၼိုင်ႈပွၵ်ႈ မၼ်းမိူဝ်ႈၵူႈပွၵ်ႈလႆႈ မၼ်းၵေႃႈ လိူၼ် 12 လိူၼ်ၸဵင်ၸိူဝ်းၼႆႉ ပဵၼ်ၶၢဝ်းပိူၼ်ႈပေႃႉၶဝ်ႈ ပၢတ်ႇၶဝ်ႈ ပေႃႉၶဝ်ႈ ဢဝ်ၶဝ်ႈမႃးႁေႃမႃးႁိူၼ်း ယဝ်ႉၵေႃႈ ပေႃးလိူၼ်ၸဵင်ၼႆႉၵေႃႈ ပဵၼ်ၶဝ်ႈမႂ်ႇ ၸိူဝ်းၼႆႉ ထိုင်ႁေႃထိုင်ႁိူၼ်း ပိူၼ်ႈၸင်ႇမႃး ၸတ်းလူႇ ၼႂ်းဝၼ်းပီမႂ်ႇၼႆႉ ၶဝ်ႈမႂ်ႇၼႆႉ ဢၼ်ၼၼ်ႉၼႆႉ ၶဝ်ႈၵႂႃႇၼႂ်းလိူၼ်ၸဵင်ၵႂႃႇ။ ၵေႃႈ ပေႃးဝႃႈ ဢွၵ်ႇဝၢႆးဢွၵ်ႇဝႃႇသႃႇယဝ်ႉၼႆ မိူၼ်ၼင်ႇၼႂ်းၶၢဝ်းဝႃႈ တၢင်းဢွၵ်ႇ ၼႂ်းဝႃႇတၢင်း 3 လိူၼ်ၼႆႉ ၵူၼ်းထဝ်ႈၵေႃႈ ၵမ်သိၼ် ၼွၼ်းဝတ်ႉၼွၼ်းဝႃး၊ ၵူၼ်းၼုမ်ႇၵေႃႈ ပႂ်ႉၶဝ်ႈၼႃးလိူင် ၼေႃႈ။ ပေႃးဝႃႈ ဢွၵ်ႇဝႃႇၵႂႃႇယဝ်ႉၼႆ လိူၼ် 11 12 မႃး ၵမ်းၼႆႉ ၶဝ်ႈၼႃးၵေႃႈလိူင် ၵေႃႈပေႃႉၶဝ်ႈပၢတ်ႇၶဝ်ႈ။ ဢေႃႈၶႃႈ။ ၵမ်းၼႆႉ ပေႃးဝႃႈၸိူင်ႉၼၼ်ၼႃႇ ၵၢၼ်ႁဝ်းၼႆႉ မၼ်းၵေႃႈ မီးသင်ဢႃႈ ၵေႃႈမၼ်းမႅၼ်ႈ ၸင်ႇဝႃႈ မီးၵၢၼ်လူႇၵၢၼ်တၢၼ်း မီးပွႆးလူႇပွႆးတၢၼ်းၼႆႉ မႃး ပေႃးလိူၼ် 11 မူၼ်း ယဝ်ႉၵေႃႈ လိူၼ် 12 မူၼ်း လိူၼ် 12 မူၼ်း ယဝ်ႉၵေႃႈ လိူၼ်ၸဵင်မႂ်ႇ ဝႃႈယၢင်ႇၸိူင်ႉၼႆ မၼ်းၵေႃႈၶပ်ႉမႃး။ ၼႆႉပဵၼ်ၾိင်ႈဢၼ်ႁဝ်းထိုဝ်မႃးၼေႃႈ။ ပေႃးဝႃႈ လိူၼ်ၸဵင် လိူၼ်ၵမ် လိူၼ်သၢမ်ၼႆႉ မၼ်းၵေႃႈမီးယူႇၵူႈပီ။ ၼႆႉပဵၼ် တႄႉတႄႉၼႆႉ မၼ်းပဵၼ်လိူၼ်ဢၼ်မၵ်းမၼ်ႈပဵၼ်ၾိင်ႈႁဝ်းၼၼ်ႉ မၼ်းဢမ်ႇၸႂ်ႈပွႆးၵူႈလိူၼ်ၵႂႃႇ။ ၵူၺ်းၵႃႈ ၸိုဝ်ႈမၼ်းၵူၺ်းၵေႃႈဝႃႈ ႁဝ်းၵေႃႈဝႃႈပဵၼ်ပွႆး ပဵၼ်ပွႆးၼႆ။ ဢၼ်ၼႆႉပွႆးၼႆႉၵေႃႈ ႁွင်ႉၸွမ်းမၢၼ်ႈၼႆလႄႈ ဢဝ်ပဵၼ် မိူၼ်ၼင်ႇပွႆးတိုၵ်းၼႆႉၵေႃႈ ယင်းဝႃႈၼၼ်ၼႃႇ။ ပေႃးပွႆးတိုၵ်း ၶႃႈ မၼ်း ပေႃးပွႆးၼႆႉ မၼ်းမီးၵူၼ်းၸဝ်ႈၶၢႆၶူဝ်းၶၢႆၶွင်ၼႆႉ။ ၸႂ်ႈၶႃႈ။ ၸိူင်ႉၼၼ် မၼ်းဢမ်ႇၸႂ်ႈပွႆးၵွၼ်ႇၼေႃႈ။ မၼ်းပၢင်တိုၵ်းၵေႃႈပၢင်တိုၵ်း ပၢင်လူႇပၢင်တၢၼ်းၵေႃႈပၢင်လူႇပၢင်တၢၼ်း။ မၢင်ဢၼ်ၼႆႉ ပွႆးလူႇၵထိၼ်ႇၼႆႉၼႃႇ မၼ်းဢမ်ႇၸႂ်ႈပွႆးဢႃႈ။ ၶႃႈ။ ပိူၼ်ႈၵေႃႈမႃးလူႇၵၼ်ႁႂ်ႈမိူဝ်းၵူၺ်း မၼ်း ၸိူင်ႉၼၼ် မၼ်း ဢၼ်ႁဝ်းၸႂ်ႉၸွမ်းမၢင် ထွႆၵမ်းမၢင်ၶေႃႈ မၢင်ၶေႃႈ ၸိူင်ႉၼၼ်ၵေႃႈ မၼ်းၵေႃႈ ဢဝ်တီႈမၢၼ်ႈမႃးၸႂ်ႉၵေႃႈ ၽိတ်းၽူၼ်ၼမ်တႄႉတႄႉၵွၼ်ႇၼေႃႈ။ မိူၼ် ဢေႃႈ ၶႃႈ ထႆးၶဝ်ဝႃႈ ထႆးတႄႉၶဝ်ဝႃႈ ငၢၼ်းၼႆႉၼႃႇ ငၢၼ်းၼၼ်ႉၼႃႇ ပဵၼ်ၵူၼ်းမႃးႁူမ်ႈၵၼ်ၼႆလႄႈ ႁဵတ်းသၢင်ႈ ပဵၼ်ငၢၼ်း ပဵၼ်ၵၢၼ် ပဵၼ်ငၢၼ်းၼၼ်ႉၼေႃႈ။ ၶႃႈ။ ၸိူင်ႉၼႆ ယွၼ်ႉပိူဝ်ႈၼၼ်လႄႈ ၼႂ်း ပေႃးဝႃႈ ဝၢႆးဢွၵ်ႇဝႃႇႁဝ်းၼႆႉၵေႃႈ မၼ်းၵေႃႈတေမီးၵၢၼ်မီးငၢၼ်း လၢႆသိင်ႇလၢႆယၢင်ႇမႃးၼေႃႈ။ ၶႃႈ။ ၵၢၼ်လူႇၵထိၼ်ႇ သင်ႇၵၢၼ်း သင်ႇၵၢၼ်းၼႆႉ ၵထိၼ်ႇ ၽႃႈလိူင်မုၼ်ၸဝ်ႈၶဝ် တီႈတႄႉၼႆႉ ၽႃႈလိူင်မုၼ်ၸဝ်ႈၼႆႉ 1 ပီ 1 ပွၵ်ႈၼၼ်ႉၼႃႇ ပိူၼ်ႈမႃးလူႇၵၼ်ဝႆႉ ဢွၵ်ႇဝႃႇပၢႆးယၢင်ႇၶဝ် ၼႂ်းဝႃႇတင်း 3 လိူၼ်ၼႆႉ ၵေႃႈပိူဝ်ႈဝႃႈ ၵမ်သိၼ် ထိုဝ်သိၼ်ယူႇၼႆလႄႈ ပေႃးဢွၵ်ႇဝႃႇဢွၵ်ႇၵႂႃႇမႃးၼႆႉ ပိူၼ်ႈၵေႃႈၸင်ႇမႃးလူႇၽႃႈ သင်ပုတ်ႈလၢႆ ၽႃႈမႂ်ႇ ၽႃႈလိူင်ဢၼ်ဝႆႉမႃး တင်းပီၼၼ်ႉ လႆႈပုတ်ႈလၢႆမႂ်ႇ။ ၵူၺ်းၵႃႈ တေႃႈလဵဝ်ၼႆႉ မၼ်းၾိင်ႈမၼ်းၵေႃႈ ၶႂ်ႈယဵၼ်းၵႂႃႇ လုၵ်ႉတီႈၽႃႈပဵၼ်ငိုၼ်း။ ၶႃႈ။ ပဵၼ်သိင်ႇၶွင် ဢၼ်ၸမ်ပဵၼ် တေလႆႈၸႂ်ႉၼၼ်ႉ တင်းၼမ်။ ၽႃႈၼႆႉ မၼ်းၵေႃႈ သင်ၶၶဝ်ၸဝ်ႈ မုၼ်ၸဝ်ႈၶဝ်ၵေႃႈ မၼ်းၵေႃႈ ပေႃးလႆႈပိူင်ၵႃႈႁိုဝ် မိူၼ်ၵူၼ်းႁိူၼ်းၵႂႃႇ။ ဢေႃႈၶႃႈ။ ၽိုၼ်ၵူၼ်းႁိူၼ်းၼႆႉ မီးသီၶွင်ႇ သီၶဵဝ် သီလိူင် သီလႅင် မီးၾႅတ်ႉသျိၼ်းၸွမ်းထႅင်ႈ။ မိူဝ်ႈသင်ၶၸဝ်ႈၶဝ်ၼႆႉ မၼ်းၵေႃႈမီးသီလိူင်ဢၼ်လဵဝ်ၼၼ်ႉၵူၺ်းၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သင်ၶၸဝ်ႈၶဝ်ၼႆႉ မၼ်းၵေႃႈဢမ်ႇပိူင်ၽႃႈပိူင်ၽႅၼ်ၼင်ႇ ၵူၺ်းၵႃႈ မၼ်းၵေႃႈ မၼ်းမီး ဢၼ် ၶဝ်ဝႃႈ ပီလႂ်ၼိုင်ႈပွၵ်ႈၼႆႉ ပိူၼ်ႈၵေႃႈမႃးလူႇမႃးတၢၼ်းၵၼ်ၼႆႉ မၼ်းပဵၼ်ႁိတ်ႈႁွႆးဢၼ်ၼိုင်ႈ။ ဢေႃႈၶႃႈ။ ၵမ်းၼႆႉၼႆႉ ပေႃးၶႃႈမႃးၶႆႈၶိူဝ်းလွင်ႈသင်ႇၵၢၼ်းၶႃႈၼေႃႈ ၵေႃႈမိူဝ်ႈလဵဝ်ၼႆႉ တေလႆႈဝႃႈ ၵၢပ်ႈပၢၼ်ဝၢၼ်ႈမိူင်းၵေႃႈ လႅၵ်ႈလၢႆႈႁေၼႆ ၽႃႈသင်ႇၵၢၼ်းၼႆႉၶႃႈၼႃႇ ပေႃးတူၺ်းတႄႉ မၢင်ဝတ်ႉမၢင်ၵျွင်း ပေႃးလူၼ်ႉပေႃးလိူၼ်ၶႃႈၼေႃႈ။ ဢၼ်ၼႆႉၶႃႈလူးၼႆ ပေႃးႁဝ်းၶႃႈၵႂႃႇလူႇႁေ ယဝ်ႉၵေႃႈ သင်ၶၸဝ်ႈၶဝ် မိူၼ်ႁၢင်ႈ ဢမ်ႇၶဝ်ႈတၢင်းတိုဝ်း ၸိူင်ႉၼႆၵေႃႈ ၵႆႉမီးၶႃႈၼေႃႈ။ ဢၼ်ၼႆႉ မၼ်းတေႁဵတ်း မီးလွင်ႈပႅၵ်ႇပိူင်ႈသင် ၸိူင်ႉႁိုဝ်ၽွင်ႈၶႃႈၼေႃႈ။ မၼ်း ဢၼ်ၶဝ်ႈတၢင်းတိုဝ်းလႆႈႁိုဝ်ၼႆႉ ၵေႃႈမိူၼ်တင်းဝၢၼ်ႈၼၼ်ႉၼႃႇ မၼ်း သင်ၶၸဝ်ႈၶဝ် မၼ်းလႆႈပိူင်ၽႃႈပိူင်ၶူဝ်း မိူၼ်တင်းၵူၼ်းႁိူၼ်းၼၼ်ႉၼႃႇ။ မၼ်းမီးၸုမ်ႇ မၼ်းမီးၶျုတ်ႉသွင်ၶျုတ်ႉၵေႃႈ မၼ်းၵေႃႈၸႂ်ႉလႆႈယဝ်ႉ တင်းပီၵႂႃႇ။ ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၵႂႃႇလူႇဝၼ်းၵႆႈၵေႃႈ မၼ်းၵေႃႈပဵၼ်သီလဵဝ်ၵၼ်ၼႃႇၵူၺ်း။ ဢၼ်ၵဝ်ႇၵေႃႈမိူၼ်ဢၼ်မႂ်ႇ ဢၼ်မႂ်ႇၵေႃႈမိူၼ်ဢၼ်ၵဝ်ႇ မၼ်းၵေႃႈဢမ်ႇလႅၵ်ႈလၢႆႈသင်။ ၵွပ်ႈပိူဝ်ႈၸိူင်ႉၼၼ် သင်ၶၸဝ်ႈၶဝ်ၵေႃႈ ဢမ်ႇဝႆႉၼမ်ႉၼၵ်းၼိူဝ် ၽႃႈဢၼ်ဝႆႉၼၼ်ႉၵေႃႈ ၵႃႈႁိုဝ်။ ယဝ်ႉၵေႃႈ ၵမ်းၼႆႉ ဢၼ်လူႇၼမ်ၵၼ်ၼမ်ၼမ်ၼႆႉ ပဵၼ်ၽႃႈသၢင်ႇပိူင်ႇၼႃႇ ၽႃႈဢၼ်ဢၢပ်ႇၼမ်ႉၽူၼ် ၽႃႈဢၢပ်ႇၼမ်ႉၽူၼ်ၼၼ်ႉၵေႃႈ ၽႃႈဢၼ်ၼုင်ႈဢၢပ်ႇၼမ်ႉၼၼ်ႉၵူၺ်း။ ဢေႃႈ ၶႃႈ။ ၵွပ်ႈပိူဝ်ႈၸိူင်ႉၼႆ ဢၼ်ႁဵတ်းလူႇႁဵတ်းတၢၼ်းဝႆႉ ယၢင်ႇၵူႈမိူဝ်ႈၵူႈမိူဝ်ႈၼၼ်ႉ ၼႂ်းမိူင်းထႆးၼႆႉ ၸိူင်ႉၼၼ် ပိူၼ်ႈၼႆႉပဵၼ်ၽႃႈဢၢပ်ႇၼမ်ႉၽူၼ်ၼၼ်ႉ မၼ်းပဵၼ်ၽႃႈပွတ်း ၽႃႈဝႆႉဢၢပ်ႇၼမ်ႉၼၼ်ႉၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းလူၼ်ႉမၼ်းလိူဝ် မိူၼ်ၸိူင်ႉတၢင်းမိူင်းထႆးၼႆႉ မၼ်းၵေႃႈမီးပႅၵ်ႇဢၼ်ၼိုင်ႈ ၶဝ်ဢဝ် ၶူဝ်းလူႇၶူဝ်းတၢၼ်း ဢၼ်ဝႃႈသင်ႇၶထၢၼ်းၼၼ်ႉ။ ၶႃႈ။ ၸိူဝ်းၼၼ်ႉၵႂႃႇလူႇၼၼ်ႉ ပေႃးဢဝ်ၸိူဝ်းၼၼ်ႉၵႂႃႇလူႇၼႆ မၼ်းတီႈတႄႉၼႂ်းၸိူဝ်းၼၼ်ႉၵေႃႈ မၼ်းၵေႃႈဢမ်ႇမီးသင်ၼၼ်ႉၼႃႇ။ မၢင်ပွၵ်ႈၼႆႉ ပေႃးဢမ်ႇႁွပ်ႇဢၼ်ၸိူဝ်းၼၼ်ႉၵႂႃႇ သမ်ႉဝႃႈ ၶဝ်ႈဝတ်ႉၵေႃႈ ၶဝ်ႈၵႂႃႇလၢႆလၢႆၵူၺ်းၼႆ ပိူၼ်ႈသမ်ႉတေၵူဝ် ပိူၼ်ႈဝႃႈၸိူင်ႉၼၼ်ၼႆ ၵႂႃႇသိုဝ်ႉဢဝ်သင်ႇၶထၢၼ်း ဢၼ်ထၢင်လိူင်ၼိုင်ႈၸိူဝ်းၼၼ်ႉၼေႃႈ။ မၼ်း ၶႃႈ ၼႂ်းမၼ်းၵေႃႈဢမ်ႇမီးသင် မီးၵရၢတ်ႇထိတ်ႉသူႇဢႃႈ မီးၼမ်ႉဢႃႈ မီးဢီႈသင်ဢီႈသင် ဢၼ်ၸႂ်ႉဢမ်ႇလႆႈၵေႃႈ မီးယႃဢႃႈ ယႃၵေႃႈ မၢင်ဢၼ်ၵေႃႈ ပေႃးမူတ်းဢႃႇယုၸိူဝ်းၼၼ်ႉ။ ၶႃႈ။ ဢၼ်ၼႆႉၼႃႇ ၵႂႃႇလူႇမၼ်းၵေႃႈ တင်းမုၼ်ၸဝ်ႈၵေႃႈ သင်ႇၶၶဝ် တင်းဝတ်ႉတင်းဝႃးၵေႃႈ ၸႂ်ႉဢမ်ႇလႆႈ ၵေႃႈ ၶႃႈ ဢဝ်ပႅတ်ႈဝႆႉၵွၼ်ႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ပေႃးဝႃႈ ပီႈၼွင်ႉတႆးႁဝ်းၵေႃႈ မႃးယူႇမိူင်းထႆးၵေႃႈ လိူၵ်ႈယိူင်ႈၸွမ်းၵူၼ်းမိူင်းၵူၼ်းထႆးၶဝ်လႄႈ ႁဵတ်းၸိူင်ႉၼၼ်ၼၼ်ႉၼႃႇ။ တီႈတႄႉမၼ်း ဢၼ်မိူင်းႁဝ်းတႄႉ ပိူၼ်ႈတေၵႂႃႇလူႇၵႂႃႇတၢၼ်းၼႆႉ ပိူၼ်ႈႁႃမႃး မၢၵ်ႇမႆႉႁူဝ်မၼ်းဝႃႈၼေႃႈ ၶူဝ်းလူႇတၢင်းတၢၼ်း ၸိူဝ်းၼၼ်ႉၵေႃႈ ပိူၼ်ႈႁၼ်လိူၵ်ႈသိုဝ်ႉမႃး ဢၼ်လီဢၼ်ၶႅမ်ႉၼႃႇ ဢၼ်ၵႂႃႇသိုဝ်ႉဢဝ် ပိူၼ်ႈႁဵတ်းဝႆႉ ဢၼ်ထၢင်လိူင်ၸိူဝ်းၼၼ်ႉ မၼ်းၵေႃႈဢမ်ႇမီးသင်ၼႂ်းမၼ်း။ ၵွပ်ႈပိူဝ်ႈဢဝ်ၵႂႃႇလူႇၵေႃႈ မၼ်းၵေႃႈ မုၼ်ၸဝ်ႈၵေႃႈ ဢမ်ႇၸၢင်ႈၸႂ်ႉသင်။ ပေႃးဢမ်ႇၸၢင်ႈၸႂ်ႉသင်ၼႆၵေႃႈ ႁဝ်းဝူၼ်ႉတူၺ်းၼၼ်ႉ ဢၼ်ႁဝ်းၵႂႃႇလူႇၵႂႃႇတၢၼ်းၼၼ်ႉ ပေႃးဢမ်ႇၸၢင်ႈၸႂ်ႉၼႆ ပွင်ႇဝႃႈ မၼ်းၵေႃႈဢမ်ႇမီးၽွၼ်းလီသင်။ ပေႃးဢမ်ႇမီးၽွၼ်းလီသင် ႁဝ်းသမ်ႉတေလႆႈသင် ဢၼ်ၼၼ်ႉၼႃႇ။ ပေႃးၸိူင်ႉၼၼ်တႃႉ ၶႂ်ႈၵႂႃႇလူႇၵႂႃႇတၢၼ်းၼႆၼႆႉ ပေႃးမိူၼ်မိူဝ်ႈလဵဝ်တႄႉ ၵၢပ်ႈမိူဝ်ႈလဵဝ်တႄႉ ဢဝ်ငိုၼ်းၵႂႃႇလူႇၼၼ်ႉၼေႃႈ။ ဢေႃႈၶႃႈ။ 10 ဝၢတ်ႇ 20 ဝၢတ်ႇၵေႃႈလီ။ ဢၼ်ၸိူဝ်းၼၼ်ႉ ယင်းၸၢင်ႈပဵၼ်ၵႃႈၼမ်ႉၵႃႈၾႆး ဢၼ်ၸႂ်ႉၼႂ်းဝတ်ႉၼႂ်းဝႃးၸိူဝ်းၼၼ်ႉၼႃႇ။ ဢေႃႈၶႃႈ။ ဢၼ်ၼၼ်ႉ ယင်းတေမီးၵုၼ်ႇၵႃႈ မီးၼႂ်းၵႃႈၶၼ် လိူဝ်သေဢၼ်ႁဝ်းၵႂႃႇဢဝ်ယိပ်းသိုဝ်ႉဢဝ်ထၢင်လိူင်ၸိူဝ်းၼၼ်ႉ ၵႂႃႇတူၺ်းၵၼ်ၼေႃႈ။ ၼႂ်းမိူင်းထႆးတေႃႈလဵဝ် တီႈလႂ်ၵေႃႈ ၶႂ်ႈပဵၼ် ဢၼ်ၼၼ်ႉပဵၼ်ၵွင်ႇပဵၼ်ၵွင်လူင်ဢႃႈ ၼႂ်းႁွင်ႈၼႂ်းတီႈၵဵပ်း ပေႃးဢမ်ႇမီး။ ၸႂ်ႈ ဢေႃႈၶႃႈ။ ၸိူင်ႉၼႆႁႃႉ ၸိူင်ႉၼႆ ႁဝ်းၶႃႈ တႆးႁဝ်းၶႃႈ မၼ်းထုၵ်ႇလီၵႂႃႇယိူင်ႈၸွမ်းပိူၼ်ႈၵွၼ်ႇၼေႃႈ။ ပေႃးဝႃႈႁဝ်းၶႂ်ႈလူႇဢၼ် မိူၼ်ၸိူင်ႉ ၵူႈမိူဝ်ႈၵူႈပွၵ်ႈတႄႉ ႁဝ်းၶႂ်ႈၵၢပ်ႈသွမ်းၼႆ ႁဝ်းၵေႃႈလဵင်ႉၽဵၼ်း လူႇၽဵၼ်းၼႆၵေႃႈ ၵႂႃႇသိုဝ်ႉမႃးႁဵတ်းဢေႃႈ ၵႂႃႇလူႇၵႂႃႇတၢၼ်းၼၼ်ႉၼႃႇ။ ၶႃႈ။ ပေႃးၼၼ်ၼႆ လဵဝ်ၵႂႃႇသိုဝ်ႉၸွမ်း ၼႂ်းၸွၵ်းၼႂ်းၵၢတ်ႇၸိူဝ်းၼၼ်ႉ မုၼ်ၸဝ်ႈၶႂ်ႈၵိၼ်ၵေႃႈဢမ်ႇႁူႉ။ တႄႉၸိူင်ႉၼၼ် ႁဝ်းၵႂႃႇသိုဝ်ႉ ၸိူင်ႉၼၼ် မၼ်းၵေႃႈ ဢၼ်ၼၼ်ႉ ႁဝ်းၵေႃႈတေလႆႈႁၼ်ယူႇ မၢၵ်ႇမၢၵ်ႇမိူဝ်ႈမိူဝ်ႈ ၶႃႈ ပိုၼ်ႉပႅတ်ႈၸိူင်ႉၼၼ်။ ပေႃးပိုၼ်ႉပႅတ်ႈၸိူင်ႉၼႆ ဢၼ်ႁဝ်းၵႂႃႇလူႇၵႂႃႇတၢၼ်းၼႆႉ ပေႃးဝႃႈ ၶွင်ဢၼ်ႁဝ်းလူႇတၢၼ်းၼႆႉ မၼ်းမီးၽွၼ်းလီၼႆ ႁဝ်းသမ်ႉၸွင်ႇတေလႆႈၽွၼ်းလီမၼ်း။ ႁဝ်းၵေႃႈဢမ်ႇလႆႈၽွၼ်းလီမၼ်း။ ၶွင်ၼၼ်ႉ ဢဝ်ၵႂႃႇပႅတ်ႈၵေႃႈ မိူၼ်ၸိူင်ႉႁဝ်းဢဝ်ၵႂႃႇပႅတ်ႈၵၼ်ၵူၺ်းၼႃႇ။ မိူၼ်ၵေႃႈ ပေႃးၸိူင်ႉၼၼ်လႄႈ ႁဝ်းၶႂ်ႈႁႂ်ႈ ၸဝ်ႈသၢင်ႇၸဝ်ႈၸၢင်းၶဝ်ၼေႃႈ သင်ႇၶၸဝ်ႈၶဝ် လႆႈၵိၼ်လႆႈသုင်း လႆႈၶူဝ်း ဢၼ်ၶဝ်ႈၽၵ်းၶဝ်ၼႆႉ ႁဝ်းၸင်ႇဢဝ်ၵႂႃႇလူႇ။ ပေႃးၵႂႃႇလူႇ ပေႃးၸဝ်ႈသင်ႇၶၸဝ်ႈၶဝ် မုၼ်ၸဝ်ႈမုၼ်ၸၢင်းၶဝ် ဢမ်ႇၵိၼ် ဢမ်ႇလူႇ ဢမ်ႇၵိၼ်ၼႆ မၼ်းၵေႃႈ ပွင်ႇသင်ၼၼ်ႉ။ ဢၼ်ႁဝ်းႁဵတ်း တင်းႁိူဝ်ႉတင်းယၢပ်ႇ ၸိူင်ႉၼၼ် မၼ်းၵေႃႈ ဢမ်ႇပွင်ႇသင်ၼၼ်ႉ။ ၵေႃႈၼႆ ပေႃးဝႃႈ မိူၼ်ၸိူင်ႉငိုၼ်းၼႆႉၼႃႇ ဢၼ်ၼႆႉ ႁဝ်းလႆႈၸႂ်ႉယဝ်ႉ ႁဝ်းလူႇငိုၼ်းၼႆႉၵေႃႈ ႁဝ်းဢမ်ႇၸႂ်ႈလူႇပဵၼ် မိူၼ်ၸိူင်ႉႁဝ်းၵူၼ်းမီးလႄႈ လူႇပဵၼ်လၢၼ်ႉလၢၼ်ႉမၼ်းၼႃႇ။ ႁဝ်းၵေႃႈ 10 ဝၢတ်ႇ 20 ဝၢတ်ႇ 100 ဝၢတ်ႇ ဢၼ်ၼႆႉ ၼမ်သုတ်းၵႂႃႇ ဢၼ်ၼၼ်ႉလႄႈ ဢၼ်ၸိူဝ်းၼႆႉ ယင်းၵႂႃႇသၢင်ႈပဵၼ်ၽွၼ်းလီ ၵႃႈၼမ်ႉၵႃႈၾႆးဝႃႈ။ မိူင်းထႆးၼႆႉ ဝတ်ႉၵေႃႈဝႃႈၵေႃႈ တေလႆႈၸၢႆႇၵႃႈၼမ်ႉၵႃႈၾႆး ၵူႈတီႈၼၼ်ႉၼႃႇ။ ၵွပ်ႈၸိူင်ႉၼၼ်လႄႈ ၸိူဝ်းၼႆႉ တၢင်းလူႇတၢင်းတၢၼ်း ၸိူဝ်းၼႆႉ ႁဝ်းၶႃႈၵေႃႈ ထုၵ်ႇလႆႈမေႃလိူၵ်ႈ ႁႂ်ႈမၼ်းမီးၽွၼ်းလီ။ ဢေႃႈၶႃႈ။ ပေႃးမႃးတူၺ်းၼေႃႈ တၢင်းမိူၼ်ၸိူင်ႉၼင်ႇ တၢင်းမိူင်းတႆးႁဝ်းၶႃႈၼႆႉ မိူဝ်ႈၵူႈပွၵ်ႈတႄႉၵေႃႈ တေမီးပူႇၵၢင်ႉပူႇၵႄႇႁေၼႆႉ ၵႆႉၵႆႉၵႂႃႇၸႂ်ႉတီႈၵျွင်းမုၼ်ၸဝ်ႈၼၼ်ႉၶႃႈၼေႃႈ။ ၵႆႉၵႆႉ ပေႃးမႃးတူၺ်းၵၢပ်ႈပၢၼ်တေႃႈလဵဝ်ၼႆႉ မၼ်းၵေႃႈၶိုတ်းၵၢပ်ႈယူႇၵူႈတီႈၼႆႉ မၢင်တီႈမၢင်တၢင်း ဢၼ်ၼႆႉတႄႉၵေႃႈ ဢမ်ႇၶႂ်ႈဝႃႈႁင်းၽႂ်ၵွၼ်ႇၼေႃႈ။ မၼ်းတေမိူၼ်ၸိူင်ႉဝႃႈ တီႈၵျွင်းတီႈဝတ်ႉၵေႃႈ မၼ်းမီးၵႃး မီးလူတ်ႉမီးၵႃးၼၼ်ႉၼႃႇၼေႃႈ။ တွၼ်ႈတႃႇတေလူႇၶၢမ်ႇၼႆႉ သင်ၼႆႉၼႆၵေႃႈ မၢင်ပွၵ်ႈမၢင်လႂ်မႃးၼႆႉ မၼ်းတဵမ်ထူၼ်ႈလိူဝ်သေၵူႈပွၵ်ႈၶႃႈ ၶႂ်ႈဝႃႈၼႆ။ ၸႂ်ႈ ၸႂ်ႈ။ ၵူၺ်းၵႃႈ မိူဝ်ႈလဵဝ်သမ်ႉၼႆႉ ၸိူင်ႉဝႃႈၶႃႈ မၼ်းၵႂႃႇၸွမ်းၾိင်ႈမၼ်းႁိုဝ် ဢမ်ႇၼၼ်ၵေႃႈ ၵၢင်ၸႂ်ၶႂ်ႈလူႇတႄႉတႄႉႁိုဝ်ၼႆ ပေႃးမႃးတူၺ်းၼႆ ဢၼ်ၵႂႃႇလူႇၵႂႃႇတၢၼ်းၼႆႉ ၵမ်ႈၽွင်ႈၵေႃႈ တေၵႂႃႇသိုဝ်ႉမႃးၶႃႈၼေႃႈ တေၵႂႃႇၵၢတ်ႇၵႂႃႇၸႂ်ႉ ၵႂႃႇၵၢတ်ႇၵႂႃႇသႃႇႁေ ၵႂႃႇသိုဝ်ႉမႃး ၶူဝ်းလူႇတၢင်းတၢၼ်းၶႃႈ။ မၢင်ပွၵ်ႈမၢင်လႂ်မႃး မိူၼ်ၸိူင်ႉႁူဝ်ပဝ်ႈၶႃႈဝႃႈ မိူဝ်ႈၵႆႈ ပုင်းလိူင်လိူင်ၼၼ်ႉၶႃႈၼႃႇ။ ပေႃးတၢင်းမိူင်းႁဝ်းၵေႃႈ တေႁဵတ်းၸွၵ်းလိူင်လိူင်ၶႃႈၼေႃႈ။ တၢင်းမိူင်းတႆးႁဝ်းၶႃႈ တေႁဵတ်းၸွၵ်းလိူင်လိူင် ပူၵ်းၽႅၼ်ႇ ဢၼ်ၽႃႈယၢင်လိူင်လိူင် သီလိူင် ၸႂ်ႈၶႃႈ။ ၵူၺ်းၵႃႈဝႃႈၼႆ ဝၢႆးၼႆႉမႃးၶႃႈၼႃႇ ၸူဝ်ႈၶၢဝ်းၶိဝ်း သိုၵ်းမၢၼ်ႈယိုတ်းမိူင်းႁေ ယဝ်ႉၵေႃႈ ဢၼ်ၼႂ်းၶၢဝ်းတၢင်း ဢၼ်ၵူၼ်းႁဵတ်းၵၢၼ်ဢွၼ်ႊလၢႆႊ ပႅတ်ႉလႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊၼႆႉ လိုဝ်ႈမႃးယဝ်ႉၼၼ်ႉၼႆ ၵမ်းၼႆႉၼႆ လွၵ်းလၢႆးၵူၼ်းႁဵတ်း ၵူၼ်းၵႃႉၵူၼ်းၶၢႆၶဝ်ၵေႃႈ မီးမႃးလၢႆးမၼ်းၸိူင်ႉၼႆၶႃႈ။ မိူၼ်ၸိူင်ႉၼႂ်းပုင်းၼႆႉ ၼႂ်းၸွၵ်းၶူဝ်းလူႇၼႆႉ ၶဝ်တေသႂ်ႇဢၼ်ၵႃႈပေႃးၵႃႈပႄးမၼ်း မိူၼ်ၸိူင်ႉႁူဝ်ပဝ်ႈၶႃႈဝႃႈမိူဝ်ႈၵႆႈၶႃႈၼေႃႈ။ ပေႃးၸိူင်ႉၼၼ်ၼႆ တေႁဵတ်းႁိုဝ်ၵႄႈလိတ်ႈၶႃႈၼေႃႈ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ မၼ်းၸၢင်ႈလၢမ်းၶႃႈၼေႃႈ။ ပေႃးတေၵႂႃႇၵၢတ်ႇၼႆ မၢင်ၵေႃႉၵေႃႈ တေဢမ်ႇတၼ်းႁဵတ်းၶူဝ်းလူႇၶူဝ်းတၢၼ်းၶႃႈၼေႃႈ။ မီးငိုၼ်းႁေ ၵႂႃႇၸၢႆႇမႃးႁေ မႃးလူႇပၼ်ၵျွင်းမုၼ်ၸဝ်ႈႁေ ဢၼ်ၼႆႉၵေႃႈ ပေႃးမႃးတူၺ်းၼႆ ႁဝ်းတေႁႃလွၵ်းလၢႆးၸိူင်ႉႁိုဝ် ၵႄႈပၼ်ႁႃဢၼ်ၼႆႉၼၼ်ႉၶႃႈၼေႃႈ။ ၼႆႉမၼ်းယူႇတီႈ တေႁႂ်ႈမုၼ်ၸဝ်ႈသင်ႇၶႃႇၶဝ်ၸဝ်ႈလၢတ်ႈၼႆ ၶဝ်ၵေႃႈဢမ်ႇၸၢင်ႈလၢတ်ႈၼၼ်ႉၼႃႇၼေႃႈ။ ၶဝ်ၶႂ်ႈလႆႈဢၼ်ၼႆႉ ဢၼ်ၼႆႉ ဢၼ်ၼႆႉ မၼ်းၵေႃႈဢမ်ႇၸၢင်ႈလၢတ်ႈၼၼ်ႉၼႃႇ။ ပေႃးပဵၼ် သုၼ်ႇတူဝ်ႁဝ်းၶႃႈႁၼ်လႆႈဝႃႈ မၼ်းလီပိူဝ်ႈၶဝ်ႈယဝ်ႉပိူဝ်ႈငိုၼ်းၼၼ်ႉၼႃႇၼေႃႈ။ ၽိူဝ်ႇႁဝ်းတေၵႂႃႇသိုဝ်ႉၸိူင်ႉၼၼ်ၼႆ ၶွင်ၼႆႉ ပေႃးမၼ်းဢမ်ႇၸႂ်ႉလႆႈဝႃႈ ၶူဝ်းၶွင်ၼၼ်ႉ မၼ်းဢမ်ႇၸႂ်ႉလႆႈ ႁဝ်းၵေႃႈလူဝ်ႇၵေႃႈဢွၵ်ႇပႅတ်ႈလၢႆဝႆႉ။ ၵွပ်ႈၼၼ်လႄႈ ၽိူဝ်ႇတေငိုၼ်းဢၼ်တေၵႂႃႇသိုဝ်ႉၶူဝ်းၶွင်ၼၼ်ႉ ႁဝ်းဢဝ်ငိုၼ်းၼၼ်ႉၵႂႃႇလူႇၵႂႃႇတၢၼ်းဢဝ် မၼ်းၸၢင်ႈၸႂ်ႉလႆႈ ၼႂ်းၵႃႈၼမ်ႉၵႃႈၾႆးဝႃႈ။ မိူဝ်ႈလဵဝ် ဝတ်ႉဝႃးၵေႃႈ လႆႈၸႂ်ႉငိုၼ်းၸႂ်ႉတွင်းမူတ်းဢႃႈ။ မၼ်းၸႂ်ႈဢၼ်ၵိၼ်ၵူၺ်းၼေႃႈ။ ၵမ်းၼႆႉ ဢၼ်ၵိၼ်တၢင်းယၢမ်းၼႆႉ မၢင်တီႈၼႆႉ တၢင်းဝတ်ႉၵေႃႈ လႆႈႁုင်ၵိၼ်ၵူၺ်း။ ၵေႃႈပေႃးၼႂ်းဝဵင်းၼၼ်ႉ လႆႈၶႅၼ်းၼႆႉ ပိူၼ်ႈၵေႃႈတေမႃး ဢၼ်မီးၵႅင်ႈၶဝ်ႈဢႃႈ မႃးတၢၼ်းၸိူဝ်းၼၼ်ႉ ပေႃးၸွမ်းဝၢၼ်ႈလွၵ်ႈၵေႃႈ တေမီးယူႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်သင်ႇၶႃႇၶဝ်ၸဝ်ႈ တေႃႈလဵဝ်ၼၼ်ႉ ၶဝ်ဝႃႈ ႁဵတ်းႁႂ်ႈၶဝ်ၸဝ်ႈ မၵ်ႉငိုၼ်းမၵ်ႉတွင်းတႄႉ ဢမ်ႇၸႂ်ႈၵွၼ်ႇၼေႃႈ။ ဢၼ်ငိုၼ်းတွင်းၼႆႉ မၼ်းၶဝ်ႈၵၢၼ်လႆႈၵူႈတီႈလႄႈ မၼ်းလွၵ်ႇလႅၼ်ၵၼ်ၵႂႃႇ။ ဢၼ်ၼႆႉ ႁဝ်းလွၵ်ႇလႅၼ်တႃၵၼ်ၵူၺ်းဝႃႈ ဢၼ်ႁဝ်းႁွပ်ႇ ၸွၵ်းလိူင် ၶူဝ်းတၢၼ်းလိူင်လိူင် ႁွပ်ႇထၢင်လိူင်လိူင် ၶဝ်ႈၵႂႃႇဝတ်ႉၼၼ်ႉ မၼ်း ႁဝ်းလွၵ်ႇပႅတ်ႉတႃပိူၼ်ႈၼႆႉၼႃႇ။ ဢူဝ်ႈ ၼၼ်ႉမၼ်းမႃးလူႇမႃးတၢၼ်းၼၼ်ႉ တီႈၸိင်ႇမၼ်း ဢၼ်ႁဝ်းဢဝ်ၵႂႃႇလူႇၵႂႃႇတၢၼ်းၼၼ်ႉ မၼ်းမီးသင်။ ၵွပ်ႈပိူဝ်ႈၼၼ် ဢၼ်ၼႆႉ ၶႂ်ႈတိုၵ်းသူၼ်း ၽူႈမီးၸေႇတၼႃႇ ၽူႈမီးသတ်ႉထႃး ဢၼ်ၶႂ်ႈလူႇၶႂ်ႈတၢၼ်းၼၼ်ႉ ၶႂ်ႈဝူၼ်ႉတူၺ်းဝႃႈ ဢၼ်ႁဝ်းလူႇၼၼ်ႉ ၸွင်ႇတေ ဢီႈသင်တေမီးၽွၼ်းလီ။ မၼ်းမီးဢၼ်ဝႃႈ လၢႆလၢႆဢႃႈ ငိုၼ်းၼႆႉ ပေႃးလူႇ ပေႃးၵႂႃႇလူႇတီႈဝတ်ႉ မၼ်းတေၶဝ်ႈၵွင်ၵၢင်။ ၶႃႈ။ ပေႃးလူႇဢၼ် မုၼ်ၸဝ်ႈ သင်ႇၶႃႇၸဝ်ႈ ဢၼ်မႃးတုင်းသွမ်းၼၼ်ႉ မၼ်းတေၶဝ်ႈသုၼ်ႇတူဝ်။ ဢၼ်ၼႆႉ ႁဝ်းၶႃႈလိူၵ်ႈဢဝ်လႆႈ။ သုၼ်ႇတူဝ်ၼၼ်ႉ မုၼ်ၸဝ်ႈ မုၼ်ၸၢင်းၶဝ် မိူဝ်ႈလဵဝ် ၶဝ်ၵေႃႈႁဵၼ်းၼႃႇ ၶဝ်ၵေႃႈမီးၵႃႈၸႂ်ႉၸၢႆႇ ၵႃႈပပ်ႉလိၵ်ႈပပ်ႉလၢႆးၼႆႉ ၵႃႈပၢၵ်ႇၵႃႈပၢၵ်ႇၵီႈ ၵႃႈၵမ်ၼႆႉ ယၢင်ႇၸိူဝ်းၼၼ်ႉ ၶဝ်ၵေႃႈလႆႈမီးၵႃႈၶိူင်ႈၸႂ်ႉၸၢႆႇ။ ဢၼ်ၼႆႉ ဢမ်ႇၸႂ်ႈဝႃႈလူႇလႄႈၽိတ်း ဢမ်ႇၸႂ်ႈၵွၼ်ႇ။ ႁဝ်းမၢႆထိုင်ဝႃႈ ပေႃးလူႇတီႈဢၼ်ၶဝ်ၸဝ်ႈဢွၵ်ႇမႃးတုင်းသွမ်းၼၼ်ႉ ႁဝ်းလူႇ ဢၼ်ၼၼ်ႉပဵၼ်လူႇပဵၼ်သုၼ်ႇတူဝ်။ ပေႃးႁဝ်းၵႂႃႇလူႇတီႈဝတ်ႉၼႆႉ ပွင်ႇဝႃႈ လူႇၶဝ်ႈၼႂ်းဝတ်ႉ ပဵၼ်ၵွင်ၵၢင်ၼႂ်းဝတ်ႉ။ ၶႃႈ။ ဢၼ်ၼႆႉ ပေႃးႁဝ်းၶဝ်ႈၸႂ်ၸိူင်ႉၼၼ်ၼႆ ႁဝ်းတေလူႇၸိူင်ႉႁိုဝ်ၵေႃႈလႆႈ။ ႁဝ်းတေဢဝ် ၸိူဝ်းၶူဝ်းလူႇၸွၵ်းလိူင်လိူင်ၼၼ်ႉလႄႈ တေဢဝ်ထၢင်လိူင်လိူင်ၼၼ်ႉလႄႈ ဢမ်ႇၼၼ်ၵေႃႈ 10 ဝၢတ်ႇ 20 ဝၢတ်ႇႁဝ်းၼႆႉ ၵႂႃႇလူႇၵမ်းလဵဝ်ၼႆႉ ဢၼ်ၼၼ်ႉမၼ်းတေ ႁဝ်းလူဝ်ႇလႆႈဝူၼ်ႉဢဝ်ဝႆႉ ႁဝ်းၶႂ်ႈႁႂ်ႈမၼ်းပဵၼ်ႁိုဝ်။ ဢေႃႈၶႃႈ။ ႁဝ်းၶႂ်ႈႁႂ်ႈတူင်ႇဝူင်းသင်ၶူမ်းၼႆႉ မၼ်းဢွၵ်ႇပဵၼ်ၸိူင်ႉႁိုဝ် ၼၼ်ႉမီးတီႈတူဝ်ႁဝ်းၵေႃႉဢွၼ်ႁဵတ်း တူဝ်ႁဝ်းၵေႃႈပဵၼ်တူဝ်ယၢင်ႇၼႄပိူၼ်ႈ ႁႂ်ႈပိူၼ်ႈၵေႃႈလႆႈႁဵတ်းၸွမ်းႁဝ်းၼၼ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈလႆႈလၢတ်ႈၵႂႃႇ ၵဵဝ်ႇလူၺ်ႈလွင်ႈတၢင်းလူႇတၢင်းတၢၼ်းၼၼ်ႉၶႃႈၼေႃႈ။ လူႇတီႈရႁၢၼ်းၶဝ်ၼၼ်ႉၶႃႈၼေႃႈ။ ၵမ်းၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ပေႃးဝႃႈၶၢဝ်းဢွၵ်ႇ ပေႃးဝႃႈၶၢဝ်းၶဝ်ႈဝႃႇၼႆႉတႄႉၵေႃႈ တေၵႆႉၵႆႉမီးလူႇတဵၼ်းႁဵင် မွၵ်ႇႁဵင် ၸိူင်ႉၼႆၶႃႈဢေႃႈ။ ပေႃးဝႃႈၼႂ်းလိူၼ် 12 ၼႆႉၶႃႈ လူးၸွင်ႇမီးယူႇၶႃႈၼၼ်ႉ။ ၼႂ်းဢွၵ်ႇၵမ်ႈၼမ်ၼႆႉ တဵၼ်းႁဵင်ၵၼ်မႃးၼၼ်ႉ မၼ်းလူႇမိူဝ်ႈၼႂ်းဝၼ်းလိူၼ် 11 မူၼ်းၼေႃႈ ဢွၵ်ႇဝႃႇၵၼ်ၼေႃႈ။ တဵၼ်းႁဵင်ၼႆႉ မၼ်းၼႂ်းလိူၼ် 12 မူၼ်းၼႆႉ မၼ်းၵေႃႈဝႃႈ ဢၼ်ၼိုင်ႈၼႆႉ မၼ်းပဵၼ်ငၢၼ်းၵထိၼ် ငၢၼ်းလူႇသင်ႇၵၢၼ်း ငၢၼ်းလူႇတဵၼ်းၼႆႉ ပဵၼ်ငၢၼ်းဢွၵ်ႇဝႃႇ လိူၼ် 11 မူၼ်း။ ဢၼ်ၼႆႉ ႁဝ်းတၢင်ႇဝႃႈ မိူၼ်ၸိူင်ႉဝႃႈ ပေႃးလိူၼ်ၵမ်ၼႆႉ ပိူၼ်ႈလူႇသင်လႃႇ ပိူၼ်ႈႁဵတ်းသင် လိူၼ်ၸဵင်ပိူၼ်ႈႁဵတ်းသင် လိူၼ်ၵမ်ပိူၼ်ႈႁဵတ်းသင် လိူၼ်သၢမ်ပိူၼ်ႈႁဵတ်းသင် မၼ်းၵေႃႈဢဝ်ၵႂႃႇၸွမ်းသၽႃႇဝၶွင်မၼ်းၵွၼ်ႇၼေႃႈ။ မိူဝ်ႈႁဝ်းဝႃႈ မိူဝ်ႈၵူႈပွၵ်ႈ ပေႃးလိူၼ်ၸဵင်ၼႆၵေႃႈ မီးၶဝ်ႈတူမ်ႈလႅမ်ၼႆႉ ၵေႃႈၵႂႃႇပွႆးပီမႂ်ႇဝႃႈ မီးၶိုၼ်ႈဝတ်ႉၶိုၼ်ႈဝႃးၵၼ် တေႃႇၵႃႇရဝ ၵူၼ်းထဝ်ႈၵူၼ်းၵႄႇၼႆႉ ၼႂ်းသဵင်ႈပီယဝ်ႉၼႆႉ ဢွၵ်ႇမိူၼ်ၼင်ႇတႆးႁဝ်း မၼ်းတေမီးသဵင်ႈပီဝႃႈ ဢွၵ်ႇဝႃႇဢွၵ်ႇၵမ် ဝၢႆးဢွၵ်ႇဝႃႇဢွၵ်ႇၵမ် ဝႃႈၸိူင်ႉၼၼ် တေမီးၼႃႇ။ ၽိင်ႈဢၼ်ႁဝ်းၼပ်ႉထိုဝ်ၵူၼ်းယႂ်ႇ ၵူၼ်းလူင်ၶဝ် ဢၼ်ၸၢင်ႈႁဵတ်းၽိတ်းၽိတ်းၽူၼ်ၵႂႃႇႁႃႉ လႄႈၸိူင်ႉၼၼ်လႄႈ ၵႂႃႇၵႃႇရဝၼပ်ႉထိုဝ် ၵူမ်ႈၵွမ်းတွမ်ႇ ၵူမ်ႈၵွမ်းတွမ်ႇလမ်ႁူဝ် ၸိူင်ႉၼႆ မၼ်းပဵၼ်ၽိင်ႈဢၼ်ႁဝ်းဢွၼ်ႁဵတ်းမႃးၼႃႇ။ ၵမ်းၼႆႉ ပေႃးဝႃႈလိူၼ်ၵမ်ၼႆႉ လိူၼ်ၵမ်ၼႆႉ သင်ႇၶၸဝ်ႈၶဝ်ၵေႃႈ ၶဝ်ႈဝတ်ႉၶဝ်ႈဝႃး ၶဝ်ႈဝတ်ႉၼၼ်ႉၵေႃႈ သင်ႇၶၸဝ်ႈၶဝ်မႃးထိုဝ်သိၼ် ပေႃးဢၼ်ထၢႆႇပၢပ်ႇၼၼ်ႉၼႃႇ ပေႃးဝႃႈၼႃႇ ၶရိတ်ႉၵေႃႈဝႃႈလႆႈ ထၢႆႇပၢပ်ႇၼၼ်ႉၼႃႇ ၶဝ်ၵေႃႈ တႄႉၵေႃႈ ၶဝ်ၵေႃႈမီးဝႃႈ ၶဝ်ႈဝတ်ႉ ၶဝ်ႈၵမ်ၼၼ်ႉၼႃႇ ၶဝ်ႈဝတ်ႉၶဝ်ႈၵမ်ၼၼ်ႉၼႃႇ ပွင်ဝတ်ႉၼၼ်ႉ။ ၵမ်းၼႆႉ ပေႃးဝႃႈလိူၼ်သၢမ်ၼႆႉၵေႃႈ မၼ်းၵေႃႈတေပဵၼ်ၵၢၼ်လူႇၵွင်ၽိုၼ်း ၶဝ်ႈယၢၵ်ႈၵူႈ ပွႆးၵွင်လူင်ၼေႃႈ။ ပေႃးလိူၼ်သီႇၼႆႉၵေႃႈ ပဵၼ်ၶိုၼ်ႈထၢတ်ႈ ၸိူင်ႉၼႆ လိူၼ်ႁႃႈၼႆႉၵေႃႈ ဝႆႉ ဢၢႆႈႁူတ်းၼမ်ႉ ၶႃႈ ငၢၼ်းပဵၼ်ငၢၼ်းႁူတ်းၼမ်ႉဢႃႈ။ ပေႃးလိူၼ်ႁူၵ်းၼႆႉၵေႃႈ ၼၼ်ႉ ပွႆးၼူၽႆး ႁွင်ႉၽူၼ် ၶေႃၽူၼ် ယွၼ်းၽူၼ် လိူၼ် 7 ၼႆႉၵေႃႈ ၸဝ်ႈမိူင်း မၼ်း လိူၼ် 8 ၼႆႉၵေႃႈ ၶဝ်ႈဝႃႇ၊ လိူၼ် 9 လိူၼ် 10 လိူၼ် 11 ၼၼ်ႉၵေႃႈ ဢွၵ်ႇဝႃႇၼႆႉ မၼ်းၵေႃႈၵႂႃႇၸွမ်း တၢမ်းထမ်ႇမၸၢတ်ႈၶွင်ဢၼ်တႆးႁဝ်းဢွၼ်မႃးၵွၼ်ႇၼေႃႈ။ ၵေႃႈလႆႈၼႆဝႃႈ တဵၼ်းႁဵင်ၵၼ်ဝႃႈၼၼ်ႉၵေႃႈ မၼ်းၵေႃႈပဵၼ်မိူဝ်ႈၽွင်းလိူၼ် 11 မူၼ်း။ ၶႃႈ။ ပေႃးၵထိၼ်ၼႆႉ ၽႃႈလိူင်ၼႆႉၵေႃႈ တေပဵၼ်လိူၼ် 12 မူၼ်း ၸိူင်ႉၼၼ်။ ဢေႃႈၶႃႈ ပေႃးၶႃႈမႃးတူၺ်းၼႆ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပေႃးဝႃႈဢွၵ်ႇဝႃႇဢွၵ်ႇသႃယဝ်ႉၼႆ ၵမ်ႈၽွင်ႈၵေႃႈ တေဢွၼ်ၵၼ်တႆႈပုင်းၽႆး ႁၢင်ႈလီလီဢွၼ်တၢင်းၼႃႈႁိူၼ်းၽႂ်ႁိူၼ်းမၼ်းၶႃႈၼေႃႈ။ ဢၼ်ၼၼ်ႉၼႆႉ ၵမ်ႈၽွင်ႈၵေႃႈ တႆႈတေႃႇပေႃးၵႂႃႇထိုင်လိူၼ် 12 မူၼ်းၵေႃႈမီးၼၼ်ႉၶႃႈၼေႃႈ။ ဢၼ်ၼႆႉၶႃႈလူးၼႆႉ မီးလွင်ႈယုမ်ႇယမ်ၸိူင်ႉႁိုဝ်ၵၼ်ၽွင်ႈၶႃႈၼေႃႈ။ ဢၼ်ၼၼ်ႉၼႆႉ မၼ်းပဵၼ်ၸေႇတၼႃႇၵႂႃႇၵႂႃႇ။ ပေႃးဝႃႈဢၼ်ၸွမ်းၵႂၢမ်းၾိင်ႈတႄႉ ႁဝ်းဝႃႈလိူၼ် 11 ၼႆႉ မၼ်းၵေႃႈတေမီးၵွၵ်းၾႆးဝႃႈၼေႃႈ လႄႈဝႃႈၶွင်ၶဵဝ်ၶဵဝ်ၼႃႈႁိူၼ်းၼႆႉ မိူၼ်ၸိူင်ႉၵႂၢမ်းၶဝ်ၵေႃႈလႄႈ ၼၼ်ႉၼႃႇ ဢီႈသင် ၽဵင်းၵႂၢမ်းဢႃႇ ဢီႈသင် မၼ်းၵေႃႈတေမီးၸွမ်းႁိတ်ႈၸွမ်းႁွႆးမၼ်းၼၼ်ႉၼႃႇၼေႃႈ။ ၶဝ်ၵေႃႈႁွင်ႉဝၢၵ်ႇၸွမ်းထမ်ႇမၸၢတ်ႈဢၼ်ပဵၼ်ယူႇၼၼ်ႉၼႃႇ။ ၶႃႈ။ ၵမ်းၼႆႉ မၢင်ၵေႃႉၵေႃႈဝႃႈ မၼ်းမႃးထိုင်လိူၼ် 12 မူၼ်းၼႆႉၵမ်းဢႃႈ ၼႆႉၵေႃႈ ၶိုၼ်းတႆႈထႅင်ႈ ၼႆႉၵေႃႈ မၼ်းၵေႃႈလႆႈယူႇဝႆႉ။ ၶႃႈ။ တႆႈၼႆႉၵေႃႈ မၼ်းၵေႃႈလႆႈယူႇဝႆႉ။ ဢၼ်ၼႆႉ ၶႃႈ မၼ်းပဵၼ်ၵႂၢမ်းယုမ်ႇယမ်ၶွင်တူဝ်ၽႂ်တူဝ်မၼ်းၼၼ်ႉၵႂႃႇ ၼၼ်ႉပဵၼ်ထႅင်ႈဢၼ်ၼိုင်ႈၼၼ်ႉ။ ၶႃႈ။ ဢၼ်ႁဝ်းဝႃႈ ၵူၼ်းတင်းၼမ်တႄႉ ငၢၼ်းဢွၵ်ႇဝႃႇ ၵမ်ႈၽွင်ႈၼႆႉ မၼ်းၵေႃႈၸႂ်ႉဢွၵ်ႇဝႃႇၵူၺ်း မၼ်းမီးၶၢဝ်းယၢမ်းၵႂႃႇ ယၢဝ်းၵႂႃႇ ယိုတ်ႈၵႂႃႇ တေႃႇထိုင်လိူၼ် 12 မူၼ်းထႅင်ႈ မၼ်းၵေႃႈပဵၼ်ၸိူင်ႉၼၼ်။ ၶႃႈ။ ၵမ်းၼႆႉ ၵႂၢမ်းယုမ်ႇယမ်ၼႆႉ မၼ်းၵေႃႈ တႄႇလၵေႃႉ မၼ်းၵေႃႈမိူၼ်ၵၼ်ၼၼ်ႉၼႃႇ။ ၶႃႈ။ မၢင်ၸိူဝ်း ၾိင်ႈႁဝ်းမီးၼႆၵေႃႈ မၼ်းၵေႃႈဢမ်ႇႁဵတ်းၸွမ်းလႆႈ မိူၼ်ၼင်ႇ မၢင်သိင်ႇမၢင်ယၢင်ႇၼႆႉ ၵူၼ်းဢၼ် မိူၼ်ၼင်ႇၶိုၼ်ႈၸဝ်ႈမိူင်းၼႆႉၼႃႇ လိူၼ် 7 ငၢၼ်းၶိုၼ်ႈၸဝ်ႈမိူင်းၼႆႉ မိူဝ်ႈၼႂ်းဝဵင်း ၵူၼ်းယူႇၼႂ်းဝဵင်း မီးၸဝ်ႈမိူင်းဢႃႈ။ ၵွပ်ႈဝႃႈ ပေႃးၸွမ်းဝၢၼ်ႈၼွၵ်ႈၼႃးပၢင်ႇၼႆႉ ၸင်ႇတေမီးဝႃႈ မီးႁူဝ်ဝၢၼ်ႈၼႆႉ ႁၢင်ႈဝၢၼ်ႈၼႆႉ မီးၸဝ်ႈမိူင်းဢႃႈ ယၢင်ႇၸိူဝ်းၼၼ်ႉ။ ၶႃႈ ဢၼ်ၼၼ်ႉပဵၼ်ၵႂၢမ်းၼပ်ႉထိုဝ်ဢၼ်ၼိုင်ႈလႄႈ မိူၼ်ၼင်ႇ မိူဝ်ႈၼႂ်းၶူဝ်းၼႂ်းဝဵင်းၼႆႉ မၼ်းၶႂ်ႈမီးဢဝ်ၵႂႃႇၼႃႇ မၼ်းမီးၵေႃႈ တေၵႂႃႇမီးတီႈ ဢၼ်ဝတ်ႉဝႃးယႂ်ႇယႂ်ႇလူင်လူင်ႁႃႉ ပဵၼ်ၶွင်ပိုၼ်ႉတီႈၵႂၢင်ႈၵႂၢင်ႈႁႃႉၼႆ မၼ်းၵေႃႈ မၼ်းပွင်ႇဝႃႈ ၶိုၼ်ႈၸဝ်ႈမိူင်းၼႃႇ ၽႂ်ၶႂ်ႈမႃးလူႇမႃးတႆႈ ၵူႈဝၼ်းၵေႃႈလႆႈၼႃႇ ဢၼ်ၼၼ်ႉမိူၼ်ၸိူင်ႉၼၼ်ၼႃႇ။ ၶႃႈ။ ဢၼ်ၼၼ်ႉပဵၼ်ၾိင်ႈဢၼ်ၼိုင်ႈၵႂႃႇၼေႃႈ။ ၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ တၢင်းမိူင်းတႆးႁဝ်းၶႃႈၼႆႉၼႆ မိူၼ်ၸိူင်ႉ တူၼ်ႈတီးၼႆႉ သင်ၼႆၼႆၵေႃႈ ပေႃးဝႃႈထိုင်မႃးလိူၼ် 12 ပႆႇထိုင်လိူၼ် 12 မူၼ်းၼႆၵေႃႈ ၶဝ်တေၵႆႉႁဵတ်းပွႆးထၢၼ်ႈၶႃႈၼေႃႈ၊ ႁဵတ်းၶၢဝ်းတၢင်း 7 ဝၼ်း 7 ၶိုၼ်းၼႆႉ သင်ၼႆၼႆ ဢၼ်ႁဵတ်းပုင်းၽႆးဝဵၼ်ႇၼႆႉ ပွႆႇၸိူင်ႉၼႆၶႃႈလူးၼႆ ၾိင်ႈဢၼ်ၼၼ်ႉၼႆႉ တေလႆႈဝႃႈပဵၼ်ၾိင်ႈပီႈၼွင်ႉတႆးႁဝ်းၼႆ ဝႃႈလႆႈယူႇၶႃႈၼၼ်ႉ။ ဝႃႈလႆႈယူႇ၊ မၼ်းမႅၼ်ႈဢၼ်ၼၼ်ႉၼႃႇ ပဵၼ်ၵႂၢမ်းယုမ်ႇယမ် ၼၼ်ႉၵေႃႈ ပဵၼ်ၵႂၢမ်းယုမ်ႇယမ် ဢၼ်ဝႃႈ ပေႃးႁဝ်းပွႆႇ ႁူင်းၾႆးဝိၼ်ၶိုၼ်ႈၾႃႉၼႆ ပွင်ႇဝႃႈ ႁဝ်းလွႆးပႅတ်ႈ လွႆးၶေႃး လွႆးၵဵဝ်ႇၶွင်ႁဝ်း လွင်ႈဢမ်ႇလီတင်းမူတ်းတင်းသဵင်ႈ ၼႂ်းတူဝ်ၶွင်ႁဝ်းၼၼ်ႉ ၼႂ်းၶွပ်ႈၶူဝ်းၼႃႈႁိူၼ်း မုင်ႈႁူဝ်ႁိူၼ်းၶွင်ႁဝ်းလႄႈ ဢၼ်လီတင်းမူတ်းတင်းသဵင်ႈၼၼ်ႉ ႁဝ်းဢဝ်မၼ်းလွႆးပႅတ်ႈၼၼ်ႉၼႃႇ။ ၶဝ်ဝႃႈလွႆး ၽူမ်းလွႆးၼႆႉ ထႆးၵေႃႈလႆႈဝႃႈ ႁူင်းၾႆးဝိၼ်ၼၼ်ႉၼႃႇ ႁဝ်းလႆႈဝႃႈ ႁူင်းၾႆးဝိၼ်။ ၵူၺ်းၵႃႈ ဢၼ်ဢဝ်မႃးၶႄႉၵၼ်ၼၼ်ႉ သမ်ႉပဵၼ် မၼ်းပဵၼ်ထႅင်ႈလွင်ႈၼိုင်ႈ။ မၼ်းၵဵဝ်ႇတင်းဢၼ်ၵႂၢမ်းယုမ်ႇယမ် ဢၼ်ဝႃႈ ႁဝ်းလွႆးၶေႃးလွႆးၵဵဝ်ႇ မၼ်းမီးသွင်ဢၼ် လွႆးၶေႃး လွႆးၵဵဝ်ႇႁဝ်းၼႆႉ ဢၼ်ၼိုင်ႈၼႆႉ ႁဝ်းလွႆးလွင်ႈၼမ်ႉ ၵႃႈတုင်းယုၵ်ႉ လိူၼ် 12 မူၼ်း။ ဢေႃႈ။ ၼႆႉ ၼႆႉလွႆးၼႂ်းၼမ်ႉ။ ၶႃႈ။ ၼႆႉၵေႃႈ ဢၢႆႈယၢင်ႇ လွႆးၵႃႈထူင်းၼႆႉၼႃႇ။ ၶႃႈ။ လိူၼ် 12 မူၼ်းၼႆႉ ဢၼ်ၼၼ်ႉလွႆးၼႂ်းၼမ်ႉ ဢၼ်ၼၼ်ႉလွႆးၶိုၼ်ႈၾႃႉ လွႆးၶိုၼ်ႈၼိူဝ်ၵၢင်ႁၢဝ်ဢႃႇၵၢတ်ႇၵႂႃႇ။ ဢေႃႈ။ ၼႆႉမၼ်းပဵၼ်လွႆးပႅတ်ႈ လွႆးပႅတ်ႈလွင်ႈလီတင်းမူတ်းတင်းသဵင်ႈ ဢၼ်ႁဝ်းၽၢၼ်ႇမႃးၼႂ်းၶၢဝ်းတၢင်း 1 ပီၼႃႇ။ ၶႃႈ။ ၵမ်းၼႆႉ ႁဵတ်း ၵမ်းၼႆႉ တီႈ တူင်ႇတီႈသမ်ႉ ဢဝ်မႃးပဵၼ်ဢၼ်ၶႄႉၵၼ်ၼႃႇ။ ဢၼ်ၼႆႉမၼ်း မိူဝ်ႈလွႆး ၽႂ်ၵေႃႈလွႆးပႅတ်ႈၼႆၵၼ် ႁဝ်းမႃးၶႄႉၵၼ်ၼႃႇ။ ၶႃႈ။ ၶွင်ၽႂ်ယႂ်ႇသေၽႂ် ၶွင်ၽႂ်ၶိုၼ်ႈလီသေၽႂ် ၶွင်ၽႂ်မီးမၢၵ်ႇလၢဝ်မၢၵ်ႇပွမ်း မၼ်းႁၢင်ႈလီၵႃႈႁိုဝ်ၼႆ ဢၼ်ၼၼ်ႉပဵၼ်ထႅင်ႈတွၼ်ႈၼေႃႈ။ ၶႃႈ။ ၼႆႉမၼ်းၵဵဝ်ႇၵပ်းတင်းဢၼ်ၵႂၢမ်းယုမ်ႇယမ် ၵႂၢမ်းယုမ်ႇယမ်ႁဝ်းလႆႈ ဢမ်ႇၸႂ်ႈၵႂႃႇၶႄႉၽႂ် ပွႆႇလွႆးဝႆႉၸိူင်ႉၼၼ်ၼႃႇ။ မိူၼ်ၼင်ႇႁဝ်းၵေႃႈ လွႆးၵႃႈထူင်းၵေႃႈမိူၼ်ၵၼ်၊ လွႆးၵႃႈထူင်း ၵႃႈထူင်းၼႆႉ ပဵၼ်ၵႃႈတုင်းယုၵ်ႉၼၼ်ႉၼႃႇၼေႃႈ၊ ပဵၼ်ဢဝ်ၵၢပ်ႇၵူၺ်ႈ ဢဝ်မွၵ်ႇမူဝ် ႁဵတ်းမွၵ်ႇမူဝ် တႆႈတဵၼ်းၼႆႉၵေႃႈ လွႆးပႅတ်ႈ တိုင်ႇၵၢဝ်ႇယွၼ်း သူးလီပွၼ်းမႂ်ႇ။ ဢၼ်ၵဝ်ႇၼၼ်ႉၵေႃႈ ႁႂ်ႈဢၼ်လီတင်းမူတ်းတင်းသဵင်ႈၼၼ်ႉ ႁႂ်ႈၵႂႃႇၸွမ်းၼမ်ႉၸွမ်းလွင်ႈႁေ ဢၼ်ၵေႃႈ ၵႂႃႇၸွမ်းလူမ်းၸွမ်းၾႃႉႁေ ၶႃႈ။ ၼၼ်ႉမၼ်းပဵၼ်ၵၼ်ၼႃႇ ဢၼ်ပွႆႇၶိုၼ်ႈၾႃႉလႄႈ လွင်ႈၼမ်ႉ မၼ်းၵေႃႈမိူၼ်ၵၼ်။ ၵမ်းၼႆႉ ဢၼ်မႃးၶႄႉၵၼ်ၼၼ်ႉသမ်ႉ မိူၼ်ၼင်ႇ ၶွင် ပေႃးၶိုၼ်ႈၾႃႉၵႂႃႇၼႃႇ ၵမ်းၵူၼ်းၼႆႉ ယူႇတၢင်းတႂ်ႈ ဢူဝ်း ဢၼ်ၼၼ်ႉၾႆးလႅင်းၵႄႈ ဢၼ်ၼၼ်ႉႁၢင်ႈလီၵႄႈ ဢၼ်ၼၼ်ႉမီးမၢၵ်ႇလၢဝ်ႁေ မၢၵ်ႇၵေႃႈ ပေႃးႁိုဝ်ၵႂႃႇသဵင်ႈၼႆႉ မၼ်းဢၼ်ၼၼ်ႉ ဢဝ်ဢၼ်ၼၼ်ႉၼႆလႄႈ မႃးပဵၼ်လွင်ႈတႅၵ်ႈၶႅင်ႇတႃႉၵၼ် ထႅင်ႈဢၼ် ၽႂ်ႁၢင်ႈလီသေၽႂ် ၽႂ်ၶႅမ်ႉသေၽႂ်။ ၵမ်းၼႆႉၵေႃႈ မၼ်းၵေႃႈမီးမႃးတင်ႈၵမ်မၵၢၼ်ၼႆႉ ပၼ်ရၢင်းဝၼ်းၵၼ်။ ဢၼ်ၼၼ်ႉမၼ်းပဵၼ်မႃးထႅင်ႈဢၼ်ၼၼ်ႉ။ ဢေႃႈၶႃႈ။ တႄႉတႄႉၼႆႉ မၼ်းပဵၼ်ဢၼ်လွႆးပႅတ်ႈၼၼ်ႉၼႆ။ ဢေႃႈ လွႆးၼႆႉ ဢၼ်ပေႃးဝႃႈ မၼ်းမီးသွင်ယၢင်ႇၼႃႇ။ ဢၼ်ၼိုင်ႈ ႁဝ်းၵေႃႈ မိူၼ်ၸိူင်ႉၼႂ်းၵဵင်းမႆႇၼၼ်ႉၵေႃႈ မိူၼ်ၵၼ်၊ ပိူၼ်ႈတေၶၢႆၼမ်ၼမ်ဢႃႈ ဢၢႆႈႁူင်းၾႆးမိၼ်ဢွၼ်ႇ ၸိူင်ႉၼၼ်ၼေႃႈ။ ၶႃႈ။ ႁဝ်းၵေႃႈသိုဝ်ႉပွႆႇ ႁဝ်းၵေႃႈလွႆးပႅတ်ႈၼၼ်ႉ၊ ႁဝ်းၵေႃႈသိုဝ်ႉပွႆႇပႅတ်ႈ ပွင်ႇဝႃႈ ႁဝ်းၵေႃႈလွႆး တၢင်းၼိူဝ်ၾႃႉၵေႃႈ ႁဝ်းလွႆးပႅတ်ႈ၊ တၢင်းၼႂ်းၼမ်ႉၵေႃႈ ႁဝ်းလွႆးပႅတ်ႈ၊ လွႆးၵႂႃႇၸွမ်းၼမ်ႉ ၸွမ်းၼွင်ၼႆႉ။ ၶႃႈ။ ၸွမ်းမႄႈၼမ်ႉၼႆႉ ဢၢင်ႈၸိူင်ႉၼၼ်။ ဢေႃႈၶႃႈ ပေႃးမႃးတူၺ်းထႅင်ႈဢၼ်ၼိုင်ႈၼႆႉ ပေႃးတၢင်းမိူင်းတႆးႁဝ်းၶႃႈတႄႉၵေႃႈ ပႆႇပေႃးသူႈလႆႈႁၼ်ၵၼ်ၶႃႈၼေႃႈ ဢၼ်လွႆးၵႃႈထူင်းၼႆႉၶႃႈၼႃႇ။ ဢၼ်ၼႆႉၼႆႉ ပေႃးတၢင်းၵဵင်းမႆႇၼႆႉတႄႉၵေႃႈ တေလႆႈႁၼ် ၵေႃႈပီႈၼွင်ႉတႆးႁဝ်းၶႃႈၵေႃႈ မႃးယူႇတီႈၼႆႈႁိုင်ယဝ်ႉၼႆ ၵေႃႈႁဵတ်းၸွမ်းၵၼ်မူတ်းမူတ်းၼၼ်ႉၶႃႈၼေႃႈ။ ဢၼ်ၼႆႉတေလႆႈဝႃႈ ၾိင်ႈဢၼ်ၼႆႉ မၼ်းတေမီးပွတ်းၼႆႉၵူၺ်းၶႃႈႁၢၼ်ႉၶႃႈၼေႃႈ။ တၢင်းမိူင်းတႆးႁဝ်းၶႃႈ လူးၸွင်ႇ မိူဝ်ႈၵူႈပွၵ်ႈ ၸွင်ႇႁဵတ်းၵၼ်ၶႃႈၼၼ်ႉ။ မၼ်း တၢင်းမိူင်းႁဝ်းလႄႈ မၼ်းတေပဵၼ် မီးဝႃႈ လွႆးဢၼ်ၼၼ်ႉၼႃႇ ဢၼ်တေမီး ၶဝ်တေႁဵတ်းပေႇလူင်ဢႃႈ။ ၶႃႈ။ ႁဵတ်းပေႇၵေႃႈ ဢၢႆႈလွႆး ၵမ်းၼႆႉ ၼၼ်ႉၼႆႉ တေပဵၼ်မွၵ်ႈ ဢၢႆႈ ၶၢဝ်းၼႂ်းဢွၵ်ႇဝႃႇ ၸိူဝ်းၼႆႉ သၢင်ႇဢုပၵုတ်ႈၼၼ်ႉၼႃႇၼေႃႈ။ ၶဝ်လွႆး ၵမ်းၼႆႉ ဢုပၵုတ်ႈၼၼ်ႉၵေႃႈ ပေႃးဝႃႈ တႃဝၼ်းတဵင်ၼႆႉ ထိုင်သၼ်ၽဵၼ်းၼႆႉ သုင်ႇသွမ်းၼႆႉၼၼ်ႉၼႃႇ။ ၵမ်းၼႆႉ ဢၼ်ႁဝ်းလွႆးပႅတ်ႈ ဢၼ်ထႅင်ႈဢၼ်ၼႆႉ ဢၼ်ႁဝ်းလွႆးပႅတ်ႈ ဢၼ်ၼၼ်ႉ ဢၼ်ၼၼ်ႉမီးယူႇ တေပႆႁူမ်ႈၵၼ်တင်းဝၢၼ်ႈ မၢင်ဝၢၼ်ႈၵေႃႈ တိုၵ်ႉၸႂ်ႉတိုၵ်ႉႁဵတ်းယူႇ၊ မၢင်တီႈၵေႃႈ ဢမ်ႇႁဵတ်းဢႃႈ။ ဢေႃႈ မၼ်းမီးၵိုတ်းယူႇ ပဵၼ်မၢင်တီႈမၢင်တီႈဝႆႉ။ မၼ်းၵေႃႈတေမီး ပီႈၼွင်ႉတႆးႁဝ်း ဢၼ်တင်း ဢၼ်ၶၢႆႉတင်းမိူင်းထႆးၼႆႉၵေႃႈ တင်းၽၢၵ်ႇပွတ်းဢွၵ်ႇၶူင်း။ ၶႃႈ။ ၼေႃႈ မၼ်းၵေႃႈ ၸမ်ထႆးၵေႃႈ ၶၢႆႉငၢႆႈငၢႆႈၵၼ်မီးယူႇ။ တႄႇတင်းပွတ်းႁွင်ႇဝႃႈ တင်းပွတ်းၸၢၼ်းဝႃႈ ၸိူင်ႉၼႆ မၼ်းယူႇတီႈဝႃႈ တီႈငဝ်းလၢႆး ၵၢၼ်ဝၢၼ်ႈၵၢၼ်မိူင်း သုၵ်ႉသၵ်ႉၶႂ်ႈၵေႃႈ မၼ်းၵေႃႈဢဝ်သၢင်ႇႁၢႆၵႂႃႇၵေႃႈမီး။ ၶႃႈ။ ၵိုတ်းလိုဝ်ႈၵႂႃႇၵေႃႈမီးၼႃႇ။ မိူၼ်ၼင်ႇတႄႇမိူဝ်ႈလဵဝ်ၼႆႉ တၢင်းပွတ်းႁွင်ႇႁဝ်းမီးပၼ်ႁႃ မီးသိုၵ်းမီးသိူဝ်ၼႆႉ မၼ်းၵေႃႈဢမ်ႇၸၢင်ႈႁဵတ်းလွင်ႈၵုသူဝ်ႇတၢင်းလီ။ ၶႃႈ။ ၵုသူဝ်ႇသင် ၵေႃႈ ၵွပ်ႈပိူဝ်ႈဝႃႈ တီႈယူႇႁိူၼ်းၵေႃႈ ပေႃးဢမ်ႇမီးယူႇယဝ်ႉၼႃႇ၊ တီႈၵိၼ်ၵေႃႈ ပေႃးဢမ်ႇမီးၵိၼ်ယဝ်ႉၼႃႇ။ ဢၼ်ၼၼ်ႉၵေႃႈ ႁဵတ်းလွင်ႈၼိုင်ႈ။ ၵေႃႈ မၢင်တီႈ ဢၼ်တီႈဢမ်ႇသုၵ်ႉသၵ်ႉ တီႈဢမ်ႇယင်းၼၼ်ႉၵေႃႈ ဢၼ်ၶဝ်ႁဵတ်းမႃးယူႇ ၸိူဝ်းၼၼ်ႉၵေႃႈ ၶဝ်ႁဵတ်းၵႂႃႇယူႇ။ ၶႃႈ။ မၢင်တီႈၵေႃႈ တိုၼ်းမီးၼၼ်ႉၼႃႇ၊ မၢင်တီႈၵေႃႈ တိုၼ်းမီးယူႇ။ ဢၼ်ၼႆႉ မၼ်းပဵၼ်ၵႂၢမ်းယုမ်ႇယမ်သုၼ်ႇတူဝ်။ ဢေႃႈၶႃႈ။ ၵေႃႈ ၶွင်မၼ်းဢၼ်ၼိုင်ႈၼၼ်ႉၼႃႇ။ မၢင်ဝၢၼ်ႈမီး။ ဢေႃႈၶႃႈ။ ၸိူင်ႉၼၼ်။ ဢၼ်ပေႃးၶႃႈမႃးတူၺ်းၼႆ ၾိင်ႈတႆးႁဝ်းၶႃႈၼႆႉၵေႃႈ လၢႆလွင်ႈလၢႆဢၼ် မၼ်းၵေႃႈ လိူၼ်လႂ်လိူၼ်ၼၼ်ႉ မၼ်းၵေႃႈဢမ်ႇမိူၼ်ၵၼ်ၼၼ်ႉၶႃႈၼေႃႈ၊ ဢမ်ႇသွၼ်ႉၵၼ်ၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ယွၼ်ႉပိူဝ်ႈငဝ်းလၢႆးဝၢၼ်ႈမိူင်းႁဵတ်းၼႆ ယွၼ်ႉပိူဝ်ႈပၢင်တိုၵ်းသိုၵ်းသိူဝ်ၼႆ ဢၼ်ပဵၼ်ႁဵတ်းၵေႃႈ မီးမႃးၼမ်ၼႆ ပေႃးဝႃႈဢမ်ႇလႆႈႁဵတ်းမႃးၶၢဝ်းႁိုင်ႁဵတ်းၼၼ်ၼႆ မၼ်းတေၸၢင်ႈႁၢႆၵႂႃႇၶႃႈၼေႃႈ။ မၼ်းၵေႃႈတေၸၢင်ႈႁၢႆ တေၸၢင်ႈလႅၵ်ႈလၢႆႈၵႂႃႇၼၼ်ႉၼႃႇ။ မိူၼ်ၼင်ႇ ႁဝ်းတူၺ်းဢဝ်မိူဝ်ႈၶူဝ်ႇဝိတ်ႉ 3 ပီပူၼ်ႉမႃးၼႃႇ၊ ပူၼ်ႉမႃး 3 ပီၼႃႇ၊ မၢင်သိင်ႇမၢင်ယၢင်ႇၼႆႉ မၼ်းၵေႃႈႁၢႆၵႂႃႇၼၼ်ႉၼႃႇ။ ပေႃးဝႃႈႁဵတ်းမႃး တုမ်ႉတိူဝ်ႉသႂ်ႇ ငဝ်းလၢႆးပၼ်ႁႂ်ႈၼႆၵေႃႈ ဢဝ်မၼ်းၵိုတ်းၵႂႃႇ၊ ပေႃးၵိုတ်းၵႂႃႇၵေႃႈ ဢဝ်ယဵၼ်းႁၢႆၵႂႃႇႁႃႉ၊ ဢမ်ႇၼၼ်ၵေႃႈ ဢဝ်လႅၵ်ႈလၢႆႈၵႂႃႇႁႃႉ ၼႆၵေႃႈမီး။ ၶႃႈ။ မၼ်းၵေႃႈ ၸိူင်ႉၼႆၵေႃႈ ပဵၼ်လႆႈၼၼ်ႉၼေႃႈ။ မိူၼ်ၼင်ႇပိုၼ်ႉတီႈဝႃႈ ၸိူင်ႉၼၼ်ၵေႃႈ ပဵၼ်လႆႈ။ မိူၼ်ၼင်ႇပႆႇဝႃႈ မိူၼ်ၼင်ႇတီႈၼႂ်းမိူင်းထႆးၼႆႉ ဢၼ်ၵူၼ်းလူင်ႁဝ်းၶႃႈ ၸဝ်ႈၸၢင်ႉၶဝ် ၸဝ်ႈလုင်းၶုၼ်မႁႃၶဝ် ဢၼ်မႃးဢွၼ်ၵၼ်ႁဵတ်းတီႈမွၵ်ႇၸၢမ်ၼႆႉ ၸဝ်ႈၶူးမေႃ ၽြႃးထၢတ်ႈ ၸဝ်ႈၶူးမေႃ ၵွင်းမူးၸဝ်ႈၶူးမေႃ မၼ်းမႃးသၢင်ႈဝႆႉလႄႈ ဢွၼ်တၢင်းၵေႃႈ မၼ်းၵေႃႈပဵၼ်လွင်ႈၸဝ်ႈၶူးမေႃ ဝႃႈဝၢႆးမႃးၼႆႉ ဝၢႆးမႃး ပေႃးဝႃႈပုတ်ႈလၢႆႈ ၽူႈၼမ်းၼႂ်းမူႇဝၢၼ်ႈ ၽူႈၵၢင်ႉၽူႈၵႄႇမၼ်းႁဵတ်းၼႆၵေႃႈ ဢၼ်ငၢၼ်းဢွၵ်ႇမႃးၼႆႉ ၶဝ်ၵေႃႈၸၢင်ႈလႅၵ်ႈလၢႆႈၵႂႃႇၼၼ်ႉ။ ၸိုဝ်ႈမၼ်းၼႆႉ ၸႂ်ႈၵႂႃႇ မိူၼ်ၼင်ႇႁဝ်းတူၺ်းဢဝ် မိူၼ်ၼင်ႇထႅင်ႈဢၼ်ၵေႃႈ တူဝ်ယၢင်ႇ မိူၼ်ၼင်ႇပီမႂ်ႇၼႃႇ။ ၶႃႈ။ ငၢၼ်းပီမႂ်ႇတေထိုင်ၼႆႉ ပီမႂ်ႇတႆးၼႆႉ မၢင်တီႈၵေႃႈ မိူၼ်ၼင်ႇ ၵုင်းထဵပ်ႈၵေႃႈလၢႆတီႈ ၵဵင်းမႆႇၵေႃႈလၢႆတီႈ ၵွမ်ႉၵုင်းထဵပ်ႈ ၵဵင်းမႆႇၵေႃႈ ရယွင်း ရယၢင်း ယၢင်ႇၸိူဝ်းၼၼ်ႉၵေႃႈ ယင်းတေမီးထႅင်ႈလၢႆတီႈၼၼ်ႉၼႃႇ။ ၵဵင်းမႆႇၵေႃႈလၢႆတီႈ။ ၸိူင်ႉၼႆ ၵၢၼ်ႁဵတ်းပီမႂ်ႇၼႆႉ ၸွင်ႇမိူၼ်ၵၼ်ၼႃႇ မၼ်းမိူၼ်ၵၼ်။ မၢင်ဢၼ်ၼႆႉ ဢဝ်ငၢၼ်း ဢဝ်ပွႆးၼၼ်ႉပဵၼ်ယႂ်ႇၵၼ်လႃႇ။ ၶႃႈ။ ပေႃးႁဵတ်းပွႆးၵေႃႈ ၵၢင်ၶမ်ႈမႃးၵေႃႈ ယဝ်ႉပွႆးၵေႃႈၼွၼ်း ႁူပေႃးၽႅပ်ႉ ၵၢင်ဝၼ်းမႃးၵေႃႈ ဢမ်ႇလုၵ်ႉၵၼ်ၼၼ်ႉၼႃႇ။ ၼၵ်ႉႁွင်ႉ ၵူၼ်းႁွင်ႉၵႂၢမ်းၸိူဝ်းၼႆႉ ၵူၼ်းႁွင်ႉၵႂၢမ်းၸိူဝ်းၼႆႉ ဢမ်ႇဝႆႉဢမ်ႇသၢႆပေႃးၶဝ် ႁႃႉ။ ၶႃႈ။ ၵမ်းၼႆႉ ထႅင်ႈဢၼ်ၼိုင်ႈ ႁဝ်းဢၼ်ႁဵတ်းၼႆႉ ပီမႂ်ႇၼႆႉ တႄႉတႄႉ ႁဝ်းၵွပ်ႈသင်ၼႆ ႁဝ်းႁဵတ်းပီမႂ်ႇ ၵွပ်ႈပိူဝ်ႈၾိင်ႈႁဝ်း ႁိတ်ႈႁွႆးႁဝ်းလႄႈ ႁဝ်းႁဵတ်းၼၼ်ႉၼႃႇ။ ႁဵတ်းပီမႂ်ႇၼႆႉ ၾိင်ႈပီမႂ်ႇၼႆႉ မီးသင်ၼႃႇ ၵၢၼ်ၵေႃႇသဵင်ၼႆႉ ဝၼ်းႁဝ်း ၵူၼ်းၼုမ်ႇၵူၼ်းသၢဝ် မႃးႁူမ်ႈၵၼ်ၼႆႉ ၸင်ႇဝႃႈၵေႃႇသဵင် ၵေႃႇသဵင်။ ပေႃးဝႃႈၵေႃႇသဵင်ၼႆႉ ပၢႆႈသဵင်ၼႆႉ ဝႆႈသဵင်ၼႃႇ ႁပ်ႉသဵင်။ ပေႃးႁပ်ႉသဵင်မႃးၵေႃႈ ၵိၼ်သဵင် လဵၼ်ႈသဵင်။ ၼႂ်းၸိူဝ်းၼႆႉ ဢၼ်ၵူၼ်းဢၼ်ႁဵတ်းၸတ်းငၢၼ်းပီမႂ်ႇၸိူဝ်းၼႆႉ ဢမ်ႇလႆႈၵႂႃႇသူၼ်ၸႂ်မၼ်းၼႃႇ။ ၵၢင်ၶိုၼ်းမႃးၵေႃႈ ႁဵတ်းပွႆး မၢင်လႅင်းမႃးၵေႃႈ ၼွၼ်းၽႅပ်ႉ တႅပ်းပႅပ်ႉဢေႃႈ။ ၶႃႈ။ ၵေႃႈ ပီမႂ်ႇဢၼ်ဝႃႈၼႃႇ ႁဝ်းလႆႈၶဝ်ႈမႂ်ႇမႃး ႁဝ်းလူႇၶဝ်ႈမႂ်ႇၼၼ်ႉၼႃႇ။ ဝႃႈမိူဝ်ႈၵႆႈ ပေႃးလိူၼ် 10 လိူၼ် 11 ၵႂႃႇယဝ်ႉၼႆ ပိူၼ်ႈၵေႃႈ ပေႃးၶဝ်ႈ ပၢတ်ႇၶဝ်ႈ လိူၼ် 12 ၼၼ်ႉၼႃႇ။ ၶႃႈ။ လိူၼ်ၸဵင်မႃးၼႃႇ ႁဝ်းၵေႃႈလႆႈၶဝ်ႈမႂ်ႇမႃး လႆႈမႃးလူႇ လႆႈမႃးတၢၼ်းၼႆ ၸင်ႇဝႃႈ လူႇၶဝ်ႈမႂ်ႇ ငၢၼ်းပီမႂ်ႇ ငၢၼ်းလူႇၶဝ်ႈမႂ်ႇ မၼ်းပဵၼ်ငၢၼ်းလူႇၶဝ်ႈမႂ်ႇ ဝႃႈပီမႂ်ႇ လူႇၶဝ်ႈမႂ်ႇ ၼမ်ႉမႂ်ႇ ၶဝ်ႈဢၼ်ႁဝ်းလႆႈမႃးမႂ်ႇမႂ်ႇ ဢွၵ်ႇၼႃးမႃးၼၼ်ႉ ႁဝ်းတႆးႁဝ်းလႆႈၵႂၢမ်းယုမ်ႇယမ် ႁဝ်းလႆႈဢဝ်ဢၼ်လႆႈမႃးမႂ်ႇမႂ်ႇၼၼ်ႉ ၵႂႃႇလူႇဝႆႉၵွၼ်ႇ ၵႂႃႇလူႇၵႂႃႇတၢၼ်းဝႆႉၵွၼ်ႇၼၼ်ႉၼႃႇ ၸင်ႇလႆႈမႃးၵိၼ်မႃးၸႂ်ႉၼၼ်ႉၼႃႇ။ ဢီႈသင်ၵေႃႈယဝ်ႉ ဢဝ်ဢၼ်ႁၢင်ႈလီၼႆႉ ၵႂႃႇလူႇၼၼ်ႉၼႃႇ။ ၶႃႈ။ ဢၼ်ႁၢင်ႈလီ ဢၼ်မွတ်ႇဢၼ်မႅင်းၼႆႉ တတ်းဢွၵ်ႇ ၶႄႇဢွၵ်ႇၵႂႃႇၵေႃႈ ႁဝ်းမႃးၵိၼ်ဢၼ်ၼၼ်ႉ။ ၸိူင်ႉၼႆ တၢင်းယုမ်ႇယမ်ၶွင်တႆးႁဝ်းၵၼ်ၼေႃႈ။ ၶႃႈ။ ၵမ်းၼႆႉ ပီမႂ်ႇၼႆႉ ၵၢၼ်လူႇၶဝ်ႈမႂ်ႇ ၼမ်ႉမႂ်ႇ ၶႃႇရဝ လမ်ႁူဝ် ၵၼ်ႇတေႃးၵူၼ်းထဝ်ႈလႃႇ။ ဢၼ်ၼႆႉ ယဝ်ႉၵေႃႈ လဵင်ႉ ၸတ်းလဵင်ႉ ၸႃႇၵႃႉ ပၼ်ပီႈၼွင်ႉ ဢၼ်မႃးႁူမ်ႈလူႇႁူမ်ႈတၢၼ်းၸွမ်း ဢၼ်ပွႆးလၢမ်း ႁွင်ႉၵႂၢမ်းမႂ်ႇ ယင်းလႆႈပဵၼ်ဢၼ်မႃးပရၵွပ်ႇ ႁဝ်းဝႃႈ တူဝ်ပရၵွပ်ႇ မၼ်းဝႃႈ တူဝ်ၵိုၵ်းမႃးၸွမ်းမၼ်းၵူၺ်းၵႂႃႇ ပဵၼ်ၵိပ်ႇမၼ်းၵၢပ်ႇၼႆ။ မၼ်းၸႂ်ႈပွႆးၼႆႉ မၼ်း ဢၼ်ႁွင်ႉၽဵင်းၵႂၢမ်းလၢတ်ႈၵႃႈ ယၢင်ႇၸိူဝ်းၼႆႉ မၼ်းၸႂ်ႈတူဝ်လၵ်းမၼ်း မၼ်းပဵၼ်ၵိပ်ႇပဵၼ်ၵၢပ်ႇမၼ်းၵူၺ်း။ ၶႃႈ။ ႁႂ်ႈမၼ်းပေႃးမီးၼိူဝ်ႉမီးၼမ်ႉ မီးမွၼ်း မီးလုၵ်ႈလႄႈ ဢၼ်ၼၼ်ႉမႃးႁဵတ်းပဵၼ် ႁႂ်ႈမၼ်းၵိုၼ်း ႁႂ်ႈပႃးၼုမ်ႇသၢဝ်ၶဝ်ႈမႃး ႁႂ်ႈမီးသုၼ်ႇႁူမ်ႈမႃး။ ဢၼ်ၶဝ်လႆႈဝႃႈ ၵၢၼ်လူႇၵၢၼ်တၢၼ်းၼႆႉ ပဵၼ်ၵူၼ်းထဝ်ႈၼႆႉ ၵမ်ႈၼမ်ၼႆႉ တိုၵ်ႉၶိတ်ႉတိုၵ်ႉဝူၼ်ႉၸိူင်ႉၼၼ်။ မၼ်းၸႂ်ႈ တင်ႈၵၢၼ်လူႇၵၢၼ်တၢၼ်းၼႆႉ တင်ႈတႄႇႁဝ်းၵိူတ်ႇၶိုၼ်ႈမႃးၼႆႉ မၼ်းတိုၼ်း ႁဝ်းမီးၼႃႈတီႈၵေႃႉၼႆႉ မိူၼ်ၶရိတ်ႉၶဝ်ၼၼ်ႉၼႃႇ။ ၶႃႈ။ ယင်းပႆသူၼ်းပိူၼ်ႈႁႂ်ႈၶဝ်ႈၼႂ်းသႃႇသၼႃႇၶွင်ၶဝ် ၶဝ်ၵေႃႈလၢတ်ႈၼႄလွင်ႈသႃႇသၼႃႇၶွင်ၶရိတ်ႉၼႆႉ လီၵႃႈႁိုဝ် ၸိူင်ႉၸိူင်ႉၼႆ ၸွႆႈၵၼ်ၸိူင်ႉၸိူင်ႉၼႆ။ ဢၼ်ၼႆႉၶဝ်ဢမ်ႇၽိတ်းၵႂႃႇ။ ၶႃႈ။ ၼႆႉၶဝ်ပွင်ႇဝႃႈ ဢၼ်ၼႆႉၶဝ်ၵေႃႈမီးၼႃႈတီႈ ပုတ်ႉၶဝ်ၵေႃႈမီးၼႃႈတီႈမိူၼ်ၵၼ်။ ၼင်ႇႁိုဝ်ၶဝ် ဢမ်ႇၸႂ်ႈၵူၼ်းထဝ်ႈဢေႃႈ ဢမ်ႇၸႂ်ႈဝႃႈ ပေႃးၵူၼ်း ဢမ်ႇၸႂ်ႈၵူၼ်းထဝ်ႈၼႆႉ ဢမ်ႇႁဵတ်းတၢင်းလီၵုသူလ်ႇ ဢမ်ႇၸႂ်ႈ။ ၵူၼ်းထဝ်ႈယဝ်ႉ ၵူၼ်းၼုမ်ႇယဝ်ႉ ပေႃးဝႃႈၸိူင်ႉၼၼ် သိလထမ်းၼႆႉၼႃႇ ၸင်ႇလႆႈမီးၼႂ်းတူဝ်ၼႂ်းၸႂ်ႁဝ်းၼႃႇ။ လွင်ႈဢမ်ႇလီၼႆႉ ၸင်ႇလႆႈဢွၵ်ႇႁၢင်ႇတူဝ်ႁဝ်းၵႂႃႇ ႁဵတ်းဢၼ်ၼႆႉဢမ်ႇလီ ႁဵတ်းဢၼ်ၼႆႉဢမ်ႇလီၼႆႉ။ ၼႆႉမၼ်းပဵၼ် ၵႂၢမ်းပုတ်ႉထၵေႃႈလီ ၵႂၢမ်းၽြႃးပဵၼ်ၸဝ်ႈၵေႃႈလီ ၵႂၢမ်းၶရိတ်ႉၵေႃႈယဝ်ႉ သႃႇသၼႃႇယၢင်ႇၵေႃႈယဝ်ႉ တိုၼ်းသွၼ်ပဵၼ် ႁႂ်ႈပဵၼ်ၵူၼ်းလီၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈၵေႃႈ ဢမ်ႇၸႂ်ႈဝႃႈ ၵေႃႈႁဝ်းဢမ်ႇမီးၼႃႈတီႈပုၼ်ႈၽွၼ်းၼင်ႇ ဢမ်ႇၸႂ်ႈၵၢၼ်ႁဝ်း ၵၢၼ်ၵူၼ်းထဝ်ႈၼႆႉ မၼ်းၸႂ်ႈ ယၢင်ႇတိုၼ်းပဵၼ်ၵၢၼ်ႁဝ်း တင်ႈတႄႇ ပေႃးႁဝ်းပဵၼ်ပုတ်ႉၼႆၵေႃႈ တင်ႈတႄႇၵိူတ်ႇမႃး ႁဝ်းၵေႃႈမီးၼႃႈတီႈဢႃႈ။ ၶႃႈ။ မိူၼ်ၸိူင်ႉႁဝ်းပဵၼ်တႆးၼႆၵေႃႈ ႁဝ်းၵေႃႈမီးၼႃႈတီႈၵၢၼ်တႆးဢႃႈ။ ၼႆႉမၼ်းတိုၵ်ႉၵိုၵ်းမႃး မိူၼ်ၶဝ်ပဵၼ်ၶရိတ်ႉၼႆၵေႃႈ ၶဝ်ၵေႃႈ သႃႇသၼႃႇၶွင်ၶဝ်ၵေႃႈ တိုၵ်ႉၵိုၵ်းမႃး။ ၵမ်းၼႆႉ ၼႃႈတီႈပုၼ်ႈၽွၼ်းၶွင်ၸိူဝ်ႉၸၢတ်ႈဝၢၼ်ႈမိူင်းၶဝ်ၵေႃႈ ၵိုၵ်းမႃး ၼၼ်ႉ ဢတ်ႉတၼူဝ်းမတ်ႉ ဢေႃႇတူဝ်ႇမႅတ်ႉတိၵ်ႉၵၼ်ၼႃႇ။ မၼ်းပဵၼ်ၸိူင်ႉၼႆ မၼ်းၸႂ်ႈဝႃႈ မၼ်းၸႂ်ႈၵၢၼ်ႁဝ်း ၵၢၼ်လူႇၵၢၼ်တၢၼ်းၼႆႉ ၵၢၼ်ၵူၼ်းထဝ်ႈဢေႃႈၼႆ မၼ်းပေႃးလၢတ်ႈၸိူင်ႉၼၼ်ၼႃႇ မၼ်းမိူၼ်ၸိူင်ႉႁဝ်းဢမ်ႇၸႂ်ႈ ႁဝ်းဢမ်ႇၵိူတ်ႇမႃးတီႈပုတ်ႉ ႁဝ်းဢမ်ႇၵိူတ်ႇမႃးတီႈၽႂ်ၼၼ်ႉၼႃႇ။ မၼ်းမီးသႃႇသၼႃႇၼၼ်ႉ မၼ်းၸႂ်ႈၼၼ်ႉၼႃႇ။ ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈလႆႈဢုပ်ႇဢူဝ်းၵၼ်ၵႂႃႇ လွင်ႈလွႆးၵထူင်းလႄႈသင်လႄႈ ပုင်းၾႆးဝိၼ်လႄႈသင် ၸိူဝ်းၼၼ်ႉၶႃႈၼေႃႈ ၸဵမ်မွၵ်ႇၸဵမ်တဵၼ်းၼႆႉ။ ၵမ်းၼႆႉ ၶႂ်ႈယွၼ်းထၢမ်ထႅင်ႈဢၼ်ၼိုင်ႈၶႃႈ ပေႃးဝႃႈၼႂ်းလိူၼ် 12 မူၼ်းၶႃႈယူႇၼေႃႈ ဢၼ်ၶဝ်ႁဵတ်း ဢၼ်ပီႈၼွင်ႉၸၢဝ်းပုတ်ႉႁဝ်းၶႃႈ ႁဵတ်းတူၼ်ႈလူႇ တူၼ်ႈၶူဝ်းလူႇၶႃႈၼေႃႈ။ ၸိူင်ႉၼႆၶႃႈလူးၼႆ ဢၼ်ၼႆႉ တေလႆႈဝႃႈ တေလႆႈႁဵတ်းၼႂ်းလိူၼ် 12 ၼႆႉၵူၺ်းၶႃႈႁႃႉ။ တူၼ်ႈၶူဝ်းလူႇၶူဝ်းတၢၼ်းၼႆႉ ဢၼ်ၼၼ်ႉၵေႃႈဢမ်ႇၵဵဝ်ႇဢႃႈ။ ဢၼ်ၼၼ်ႉမၼ်းၵေႃႈမႃးပဵၼ်ၵိပ်ႇပဵၼ်ၵၢပ်ႇၼႆ။ ဢေႃႈ။ တီႈတႄႉၼႆႉ လိူၼ် 12 မူၼ်းၼႆႉ မၼ်းၵေႃႈ မိူဝ်ႈၵူႈပွၵ်ႈလႆႈ သင်ႇၶၸဝ်ႈၶဝ် မုၼ်ၸဝ်ႈၶဝ်ၼႆႉ ၶဝ်ဢမ်ႇတွင်ႈၵၢၼ်ငိုၼ်း ဢမ်ႇၸႂ်ႉငိုၼ်းၵႂႃႇ။ ၵွပ်ႈပိူဝ်ႈ ပိူၼ်ႈလူႇတၢၼ်းၽႃႈလိူင် ၽႃႈဝႆ ၼၼ်ႉယၢင်ႇဢၼ်လဵဝ်ၵူၺ်း။ ၶႃႈ။ မၼ်းၸႂ်ႈဝႃႈငိုၼ်း မၼ်းၶူဝ်းလူႇၸိူဝ်းၼၼ်ႉ ၵွပ်ႈပိူဝ်ႈၵူၼ်းလူႇၼႆႉ ၼိုင်ႈ ၸေႇတၼႃႇမၼ်းၸိူမ်ႈ၊ သွင် ၵေႃႈမီးၼႃႈမီးတႃ၊ သၢမ် ဢၼ်ႁဝ်းဝႃႈ ႁႂ်ႈပိူၼ်ႈမီးသုၼ်ႇမႃးႁူမ်ႈ။ ၶႃႈ။ ဢၼ်ၼၼ်ႉၵူၺ်း တႄႉတႄႉၼႆႉ ပိူၼ်ႈဝႃႈ တူၼ်ႈၶူဝ်းလူႇ ၶူဝ်းတၢၼ်းမၼ်း ႁဵတ်းမိူဝ်ႈလႂ်ၵေႃႈလႆႈ လူႇမိူဝ်ႈလႂ်ၵေႃႈလႆႈ မၼ်းၸမ်ပဵၼ်တွင်ႈပဵၼ်ဝၼ်းၼၼ်ႉၵႂႃႇ။ ဢေႃႈ။ ဢၼ်ၼၼ်ႉ မၼ်းဢဝ်မႃး မိူၼ်ၸိူင်ႉႁဝ်း တေလႆႈဝႃႈႁိုဝ် ႁဝ်းၵေႃႈၵိၼ်ၶဝ်ႈသွႆးဝၢၼ်ႇၼၼ်ႉၼႃႇ ဢီႈသင်မၼ်းၶိူင်ႈၽိတ်းၶိူင်ႈမႅၼ်ႈမႃးမူတ်းဢႃႈ ၵူၺ်းႁဝ်းသမ်ႉမၵ်ႉၽဵတ်း။ ၶႃႈ။ ႁဝ်းမႃးထႅင်ႈမၢၵ်ႇၽဵတ်း ႁဝ်းမၵ်ႉၸဵမ်း ႁဝ်းၵေႃႈမႃးထႅင်ႈၵိူဝ် မိူၼ်ၸိူင်ႉၼၼ်ၵူၺ်း။ ၶႃႈ။ ဢဝ်မၢၵ်ႇၽႃႈမႃးမိပ်ႇသႂ်ႇ ဢၼ်ၼၼ်ႉ ဢၼ်မၼ်းၸိူင်ႉၼၼ်ၵူၺ်း တႄႉတႄႉၼႆႉ မၼ်းၵဵဝ်ႇသင်ဢႃႈ။ ဢေႃႈ။ ဢၼ်တႄႉတႄႉၼႆႉ ႁဝ်းဢွၵ်ႇဝႃႇၵေႃႈ မီးတူၼ်ႈၶူဝ်းလူႇဢႃႈ၊ ၵထိၼ်ၵေႃႈ မီးတူၼ်ႈၶူဝ်းလူႇဢႃႈ၊ လိူၼ်ၸဵင်ၵေႃႈ ပိူၼ်ႈမီးတူၼ်ႈၶူဝ်းလူႇဢႃႈ။ ၶႃႈ။ ပေႃးၶႂ်ႈႁဵတ်းၵႂႃႇၼေႃႈ၊ ပေႃးၶႂ်ႈႁဵတ်းၼႆ မၼ်းတိုၼ်းမီး မၼ်းၽိတ်းလႃႈ။ ဢေႃႈ။ ၸိူင်ႉၼႆ မၼ်းၽိတ်း မၼ်းပဵၼ်ၵၢပ်ႇမၼ်း မၼ်းပဵၼ်ၵိပ်ႇမၼ်း မၼ်းပဵၼ်တူဝ်ၵွပ်ႈမၼ်းမႃးဝႆႉ။ ဢေႃႈၶႃႈ။ ဢၼ်လမ်းမၼ်းတႄႉတႄႉ မၼ်းၵေႃႈပဵၼ်တူၼ်ႈတေႃႇဝႃႈ ဢွၵ်ႇဝႃႇၼႆႉ လိူၼ် 12 မူၼ်းၼႆႉၼႃႇ ၼၼ်ႉ ဢၼ်ၼၼ်ႉ ဢေႃႈၶႃႈ ပဵၼ်ၵဝ်ႈငဝ်ႈလမ်းမၼ်းတႄႉတႄႉ။ ၵေႃႈ ပေႃးမႃးတူၺ်းတၢင်းမိူင်းတႆးႁဝ်းၶႃႈၼႆ ႁဵတ်းတူၼ်ႈၶူဝ်းလူႇ ၵမ်ႈၽွင်ႈၵေႃႈယႂ်ႇယႂ်ႇ ၵမ်ႈၽွင်ႈၵေႃႈလဵၵ်ႉလဵၵ်ႉၼေႃႈ။ ဢၼ်ၼၼ်ႉၼႆႉ မိူဝ်ႈၶႃႈၵေႃႈလဵၵ်ႉတႄႉၵေႃႈ တေလႆႈႁၼ်ပႆဢဝ်ဝႆႉၶႃႈၼႃႇ တေႁၢမ်ဢဝ်တူၼ်ႈၶူဝ်းလူႇၼၼ်ႉၼႆႉ လဵပ်ႈဝဵင်းၼႆႉ ၼၼ်ႉၵေႃႈ ဢဝ်ၵႂႃႇလဵပ်ႈၵျွင်းၼႆ ၸိူင်ႉၼႆ တေမီးၼၼ်ႉၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၵႃႈပၢၼ်လႅၵ်ႈလၢႆႈမႃးၼႆႉ သမ်ႉဢွၼ်ၵၼ်ၸႂ်ႉၵႃးၶႃႈၼေႃႈ၊ ၸႂ်ႉၵႃးသေဢဝ်လႄႈ ဢဝ်ၵႃးလဵပ်ႈႁႂ်ႈၼႆၵေႃႈမီးၼၼ်ႉၶႃႈၼေႃႈ။ ဢၼ်ၼၼ်ႉၼႆႉ ႁဵတ်းၶိုၵ်ႉယႂ်ႇၵူႈပီ လႆႈႁၼ်ႁဵတ်းၵူႈပီၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈၼႆ ပေႃးမႃးတူၺ်း ဢၼ်ၶူဝ်းလူႇၸိူဝ်းၼႆႉ ပေႃးႁဵတ်းယဝ်ႉၼႆ ပေႃးၵႂႃႇၽႅဝ်တီႈၵျွင်းမုၼ်ၸဝ်ႈယဝ်ႉၼႆ သမ်ႉလႆႈၸုၵ်းမႄးၼႆၶႃႈဢေႃႈ။ ၶႃႈၶႂ်ႈႁၼ်ၶႃႈၼႃႇ လွင်ႈၼႆႉၶႃႈလူးၼၼ်ႉၼႃႇၼေႃႈ။ မၼ်းတေလႆႈဝႃႈမီးတၢင်းယိူင်းဢၢၼ်းၸိူင်ႉႁိုဝ်လၢႆလၢႆၼၼ်ႉၶႃႈၼေႃႈ။ ဢၼ်ၼႆႉမၼ်းမႃးၵၢပ်ႈပၢၼ်မၢၼ်ႈၵွၼ်ႇၼေႃႈ၊ ၵၢပ်ႈပၢၼ်မၢၼ်ႈမႃး ၽွင်းငမ်းမိူင်းၼႆႉ ၶဝ်ၵေႃႈႁဵတ်းၼႆ ဢၼ်ၵူႈဝၢၼ်ႈၵူႈဝၢၼ်ႈၼႆႉ ႁဵတ်းမႃးၼႆႉ မႃးလူႇၼႆႉ ဢၼ်လႂ် ၽႂ်တေ မိူၼ်ၸိူင်ႉႁဝ်းဢဝ်ၵႂႃႇၶဝ်ႈၼႂ်းၵွင်သလၢၵ်ႇ ၶူဝ်းတူၼ်ႈၶွင်ႁဝ်းၼႆႉၵႂႃႇ တူၼ်ႈၶူဝ်းလူႇၶွင်ႁဝ်းၼႆႉ ႁဝ်းၵႂႃႇႁူမ်ႈၸွမ်းဝႆႉၵေႃႈ ၵမ်းၼႆႉ ႁႂ်ႈဝတ်ႉလႂ်ဝတ်ႉၼိုင်ႈ မႃးၸပ်းသလၢၵ်ႇ မႃးၸပ်းပိူဝ်းဢဝ် ၵမ်းၼႆႉ ပေႃးလႆႈၶွင်ႁဝ်း ၼၼ်ႉၵေႃႈ လႆႈၶွင်ၵေႃႉၼၼ်ႉၵေႃႉၼၼ်ႉၼႆႉ ဢၼ်လႂ်လီ ဢၼ်လႂ်ၼမ် ဢၼ်လႂ်ဢေႇ ဢၼ်လႂ်ႁင်းလီႁင်းၸႃႉ လႆႈဢမ်ႇႁူႉ ၵေႃႈ ဢၼ်ၼၼ်ႉ ၶွင်ၵထိၼ်ႇမိူင်းၼႆႉၼႃႇ ၶဝ်ပိူၼ်ႈႁွင်ႉၵထိၼ်ႇမိူင်း။ ၶႃႈ။ ၵမ်းၼႆႉ ဢၼ်ၵထိၼ်ႇ သုၼ်ႇတူဝ်ၼႆႉ ႁဝ်းဝႃႈ ဝတ်ႉႁဝ်း ဝၢၼ်ႈႁဝ်း ႁဝ်းၵႂႃႇလူႇဝတ်ႉႁဝ်း ဢၼ်ၼၼ်ႉယဝ်ႉ။ ၵမ်းၼႆႉ ပေႃးဝႃႈ ဢၼ်ထိုင်မႃးပၢၼ်မၢၼ်ႈၼႆႉ ႁႂ်ႈပဵၼ်ၵွင်ၵၢင် ၵုင်ႇသိုဝ်ႈလူင်ၼၼ်ႉ ႁႂ်ႈပဵၼ်ၵွင်ၵၢင်ၼႆႉၼႃႇ ၵူႈဝၢၼ်ႈဝၢၼ်ႈႁဵတ်းမႃး ၼိုင်ႈတူၼ်ႈ တူၼ်ႈၶူဝ်းလူႇၼႃႇ ဢၼ်ပွင်ႇၵေႃႈမႃးၶေႉၵၼ်ၼၼ်ႉၼႃႇ တူၼ်ႈသုင်သုင် တူၼ်ႈၶႅမ်ႉၶႅမ်ႉ တူၼ်ႈႁၢင်ႈလီ ဢၼ်မေႃႈဝၢၼ်ႇၸၢၼ်ႈၵႅင်မႃး ၶဝ်ၽႃႈႁူမ်ႇၶူဝ်းၼွၼ်းမႃး ၶႃႈ။ ငိုၼ်းတွင်းဝႆႉ ယၢင်ႇၼၼ်ႉၵေႃႈ ႁဵတ်းမႃးၵေႃႈလႆႈ ဢဝ်မႃးဝၢင်းၵွင်ၵၼ်ၼႃႇ တိတ်းဝိူဝ်းၵၼ်ၼႃႇ ဝိူဝ်း 1 ဝိူဝ်း 2 ဝိူဝ်း 3 ဝိူဝ်း 4 ဝိူဝ်း 5 ၵေႃႈၼႂ်းဝတ်ႉၼႆႉ ၸင်ႇမႃးႁပ်ႉ ပေႃးႁပ်ႉ ၵေႃႈလႆႈမႃးၸပ်းသလၢၵ်ႇ ၽႂ်လႆႈဝိူဝ်းလႂ် ၽႂ်လႆႈတူၼ်ႈလႂ် ပေႃးၼႆၸင်ႇဝႃႈ ဢူဝ်ႈ ၶွင်ဝၢၼ်ႈႁဝ်းၼႆႉ ဝတ်ႉၼႆႉလႆႈ ႁဝ်းၵေႃႈၸင်ႇလႆႈယုၵ်ႉလူႇဝတ်ႉၼၼ်ႉ။ ဢေႃႈ ဢၼ်ၼၼ်ႉပွင်ႇဝႃႈ သလၢၵ်ႇၶွင်မိူင်း ပဵၼ်ၵထိၼ်မိူင်းၼႆႉ ဢၼ်မၢၼ်ႈမႃးႁဵတ်းၵႂႃႇ။ ၶႃႈ။ ဢၼ်ၶွင်ႁဝ်းၵဝ်ႇၵဝ်ႇတႄႉတႄႉ ႁဝ်းဢမ်ႇမီးၸိူင်ႉၼၼ်၊ ႁဝ်းမီးဝႃႈ ၵူၼ်းဝၢၼ်ႈႁဝ်း ႁဝ်းၵေႃႈႁဵတ်းၵႂႃႇလူႇ ၵႂႃႇတၢၼ်းတီႈဝတ်ႉႁဝ်းၵူၺ်း။ ၵမ်းၼႆႉ ဢၼ်ဝၢၼ်ႈၼၼ်ႉၵေႃႈ တၢၼ်းတီႈဝၢၼ်ႈၼၼ်ႉၵူၺ်း။ ၵမ်းၼႆႉ ဢၼ်မိူင်းၼႆႉ ဢၼ်မႃးႁုပ်ႈၵၼ်ၸိူင်ႉၼၼ်ၼႃႇ ဢၼ်ၼၼ်ႉ ပၢၼ်မၢၼ်ႈမႃးႁဵတ်းမႃး။ ဢေႃႈၶႃႈ ဢေႃႈၶႃႈ ၼႆ ပေႃးၼၼ် ႁဝ်းၶႃႈမႃးဢုပ်ႇလူၺ်ႈ ငဝ်းလၢႆးမိူဝ်ႈလဵဝ်ၼႆႉ ထႅင်ႈၵမ်းၼိုင်ႈၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈၶႃႈ တၢင်းတူၼ်ႈတီးၼႆႉၼႆ ၵူႈပီတႄႉၶႃႈၼေႃႈ၊ ၵူႈပီမိူဝ်ႈသိုၵ်းမၢၼ်ႈပႆႇယိုတ်းမိူင်းမႃးၸိူဝ်းၼၼ်ႉၼႆၵေႃႈ ဢွၼ်ၵၼ်ႁဵတ်းမႃး ၶိုၵ်ႉယႂ်ႇၼၼ်ႉၶႃႈၼေႃႈ။ ပီၼႆႉၵေႃႈ ယိၼ်းၶၢဝ်ႇဝႃႈ ၾၢႆႇသိုၵ်းမၢၼ်ႈၵေႃႈ သမ်ႉပၼ်ႁႅင်းဢီးၵူၼ်းမိူင်းသေ ႁဵတ်း ပုင်းၾႆးဝိၼ် ဢၼ်တႃႇတေၶေႉၶဵင်ႇၵၼ်ႁႃႉသင်ႁၢၼ်ႉၶႃႈၼေႃႈ။ ၵူၼ်းမိူင်းမၢင်ၵေႃႉၵေႃႈ သမ်ႉဝႃႈလီႁဵတ်း ဢၼ်ၼႆႉ ပဵၼ်ၾိင်ႈႁဝ်းလူး၊ ႁဝ်းထုၵ်ႇလီလႆႈၵဵပ်းသိမ်းဝႆႉ၊ ပေႃးႁဝ်းဢမ်ႇႁဵတ်း ၽႂ်တေမႃးႁဵတ်း၊ ပေႃးႁဝ်းၶၢတ်ႇၵႂႃႇလၢႆပီၵေႃႈ ၵမ်းၾိင်ႈႁဝ်းတေႁၢႆ ၼႆ ၸိူင်ႉၼႆၵေႃႈမီး။ ၵမ်ႈၽွင်ႈၵေႃႈဝႃႈ ဢမ်ႇႁဵတ်း မၼ်းပဵၼ် ၽွင်းဝၢၼ်ႈမိူင်းသုၵ်ႉသၵ်ႉ ပဵၼ် သိုၵ်းမၢၼ်ႈၶဝ် ဢွၼ်ႁဵတ်းၵူၺ်း ဢွၼ်ၼမ်းၵူၺ်း ဢၼ်ၼႆႉၵေႃႈ ဢမ်ႇၶႂ်ႈၵႂႃႇ ၸိူင်ႉၼႆၵေႃႈမီးၶႃႈၼေႃႈ။ ဢၼ်ၼႆႉၶႃႈလူးၼႆ ယူႇတီႈႁူဝ်ပဝ်ႈၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉၼႆႉ ဢဝ်သုၼ်ႇတူဝ်ဝႃႈၵွၼ်ႇၼေႃႈ၊ သုၼ်ႇတူဝ်ဝႃႈၼႆႉ ဢၼ်ၼိုင်ႈၼႆႉ မၼ်းၵေႃႈပဵၼ်ၾိင်ႈႁိတ်းႁွႆး ဢၼ်တီႈၶဝ်ႁဵတ်းမႃးၼေႃႈ၊ ၶဝ်ႁဵတ်းမႃး ၵူႈပီၵူႈပီ တီႈတူၼ်ႈတီးၼႆႉၼေႃႈ၊ တွင်ႇၵျီႇဝႃႈၼေႃႈ၊ တွင်ႇၵျီႇဝႃႈ တူၼ်ႈတီးဝႃႈၼႆ။ ဢၼ်ထႅင်ႈဢၼ်ၼိုင်ႈၵေႃႈ တၢင်းပွတ်းႁွင်ႇၼႆႉ သမ်ႉမီး လွင်ႈသုၵ်ႉသၵ်ႉ ဢုၼ်ႇဢၢၼ်ႇမေႃးမႄးယူႇၼေႃႈ၊ မီးပၢင်တိုၵ်း ပၢင်သိုၵ်း ပၢင်သိူဝ်။ ဢၼ်ၼႆႉမၼ်း တေဝႃႈၵဵဝ်ႇၵၼ်ၼႆၵေႃႈ မၼ်းၵေႃႈဢမ်ႇၵဵဝ်ႇ၊ တေဝႃႈဢမ်ႇၵဵဝ်ႇၼႆၵေႃႈ မၼ်းၵေႃႈ တုမ်ႉယွၼ်ႈၵၼ်ယူႇၼေႃႈ။ ၵွပ်ႈပိူဝ်ႈၼႆ ယူႇတီႈဝႃႈ တၢင်းႁၼ်ဢၼ်ဝႃႈ ပေႃးဝႃႈ တီႈပွတ်းႁွင်ႇၼၼ်ႉ ပဵၼ်ၸိူင်ႉၼႆၼႆ ပွတ်းၸၢၼ်းၼႆႉ တေဢမ်ႇထုၵ်ႇလီႁဵတ်းသင်ႁဝ်းႁႃႉ။ ႁဝ်းဝႃႈ တေၵိုတ်းပႅတ်ႈမူတ်းမူတ်းႁႃႉ ၼႂ်းမိူင်းတႆးၼႆႉ မိူၼ်ၼင်ႇလွင်ႈ ဢၼ်ပဵၼ်လူႇတၢၼ်းဝႃႈ လွင်ႈဢီႈသင်ၸိူဝ်းၼႆႉ မၼ်းပွႆးလၢမ်းဝႃႈ ဢီႈသင်ၸိူဝ်းၼႆႉ ႁဝ်းတေၵိုတ်းပႅတ်ႈမူတ်းမူတ်းႁႃႉ။ ၵမ်းၼႆႉ ပေႃးဝႃႈ ၵိုတ်းပႅတ်ႈယဝ်ႉ ၽွၼ်းလီၽွၼ်းၸႃႉ မၼ်းပဵၼ်ၸိူင်ႉႁိုဝ်၊ ပေႃးဝႃႈဢမ်ႇၵိုတ်းလႆႈ ၽွၼ်းလီၽွၼ်းၸႃႉ မၼ်းပဵၼ်ၸိူင်ႉႁိုဝ်ၼႆ ၼႆႉမၼ်း ၶဝ်ၵေႃႈထုၵ်ႇလႆႈမႃးၸင်ႈယၢင်ႈၵၼ်တူၺ်းၼၼ်ႉၼႃႇ။ ၵမ်းၼႆႉ ဢၼ်ၼိုင်ႈၼႆႉ ၽၢႆႇၼိုင်ႈၵေႃႈ ဢၼ်ၸွႆႈၵေႃႈၸွႆႈ ၽၢႆႇၼိုင်ႈၵေႃႈ ဢၼ်ႁဵတ်းၵေႃႈႁဵတ်းယူႇ။ ဢေႃႈၶႃႈ။ မၼ်းသင်ဝႃႈ လိုဝ်ႈ ဢၼ်ၼိုင်ႈၼႆႉ ႁဝ်းဢမ်ႇၸွႆႈ ႁဝ်းပွႆႇပိုၼ်းပႅတ်ႈလႄႈ ဢမ်ႇသူၼ်ၸႂ်ၼႆ ႁဝ်းမႃးႁဵတ်း ၼႆႉပဵၼ်မဵဝ်းၼိုင်ႈၼေႃႈ။ ဢၼ်ၼႆႉၼႆႉ မၢႆထိုင်တီႈတူၼ်ႈတီးၵႂႃႇၼေႃႈ။ ႁဝ်း ၶႃႈ ၶၼၵမ်ႇမၵၢၼ်ၸတ်းၵၢၼ် ၵေႃႇၵမ်ႇၵၢၼ်ၸတ်းၵၢၼ် ႁူင်းၾႆးဝိၼ်ၼႆႉ တေႁဵတ်း ၶႃႈ ႁဵတ်းဢၼ်ဝႃႈၼၼ်ႉ ၽၢႆႇၶဝ်။ ဢၼ်ၼိုင်ႈၼႆႉ ၼႃႈတီႈၶဝ် ဢမ်ႇၸွႆႈ ဢမ်ႇသူၼ်ၸႂ်သင်လႄႈ ၶဝ်မႃးၵုမ်ႇမႃးႁဵတ်းၵၢၼ်ၶႄႉၶႅင်ႇႁူင်းၾႆးဝိၼ်။ ၶႃႈ ဢၼ်ၼိုင်ႈၼႆႉ ဢၼ်ၸွႆႈၵေႃႈၸွႆႈယူႇၼေႃႈ၊ ဢၼ်ၵႂႃႇၸွႆႈၵေႃႈၸွႆႈယူႇ၊ ဢၼ်ႁဵတ်းၵေႃႈႁဵတ်းယူႇၼႆ။ ပေႃးဝႃႈၼႆၼႆႉ မၼ်းတေၵႂႃႇဝႃႈ တၢင်းၽိတ်းၵၼ်ၵေႃႈ မၼ်းၵေႃႈဢမ်ႇထုၵ်ႇၼႃႇ။ ပေႃးဝႃႈၸိူင်ႉၼႆၵေႃႈ ပေႃးဝႃႈမၼ်းၸမ် မၼ်းသင်ဝႃႈပဵၼ်ၼႂ်းလႃႈသဵဝ်ႈၼႆႉ သီႇပေႃႉၼႆႉ သႅၼ်ဝီၼႆႉ ၸိူင်ႉၼႆတႄႉ ၵေႃႈဝႃႈမၼ်းၸမ်ၵၼ် မၼ်းၸမ်ၵၼ် မၼ်းယူႇၼႂ်းတူင်ႇလဵဝ်ၵၼ်ၵႂႃႇ။ ၶႃႈ။ ပေႃးယူႇၼႂ်းတူင်ႇလဵဝ်ၵၼ်ၼႆ မၼ်းၵေႃႈပဵၼ်ၽၢင်ႁၢင်ႈ ဢၼ်ႁၢင်ႈၸႃႉၵႂႃႇ။ တႄႇပေႃးဝႃႈမၼ်းယူႇၵေႃႉတူင်ႇၼႆၵေႃႈ မၼ်း တေဝႃႈမၼ်းၵဵဝ်ႇၵၼ်ၼႆၵေႃႈ မၼ်းၵေႃႈလၢတ်ႈလႆႈၼၼ်ႉၼႃႇ။ ၵူၺ်းၵႃႈ ပိူၼ်ႈတုၵ်ႉ ႁဝ်းသမ်ႉမူၼ်ႈသိူဝ်း ႁဝ်းတုၵ်ႉ ပိူၼ်ႈသမ်ႉမူၼ်ႈသိူဝ်း ဢၼ်ဝႃႈၼၼ်ႉ ဢၼ်ၼႆႉၵေႃႈ ပေႃးႁဝ်းတေဢဝ်လေႃးၵဝႃႈၼႆ မၼ်းမိူၼ်ၵၼ်ၼၼ်ႉၼႃႇ ၽၢၵ်ႇၼႆႉ ၽၢၵ်ႇၼၼ်ႉ ၵေႃႈ ဢၼ်ၼိုင်ႈၼႆႉ ဢၼ်ၼိုင်ႈ တင်းဢၼ်လပ်းသိင်ႇၼႆႉ ဢၼ်လႅင်း ႁဝ်းမီးမိူၼ်မိူင်းဝၼ်းတူၵ်းၶဝ်ၼႆႉ ၶႃႈ။ မိူဝ်ႈလဵဝ်ပဵၼ်ၶၢဝ်းယၢမ်းၵၢင်ၶိုၼ်းၶဝ်လႃႈ၊ ၶဝ်ပဵၼ်ၶၢဝ်းယၢမ်းၵၢင်ဝၼ်းၼေႃႈ။ ႁဝ်းတေလႆႈယူႇ ၼွၼ်းတင်းမိူၼ်ၼင်ႇၶဝ် ဝၼ်းတူၵ်းဢႃႈ၊ ဝၼ်းတူၵ်းၶဝ်တေလႆႈလုၵ်ႉၼင်ႈတုၵ်းသုၵ်း ႁဵတ်းၵၢၼ်ႁဵတ်းငၢၼ်းမိူၼ်ၼင်ႇႁဝ်းဢႃႈၼႆ မၼ်းၵေႃႈလၢတ်ႈလႆႈ ၵေႃႉၽၢၵ်ႇ ၵေႃႉတီႈ ၵေႃႉတၢင်းၵၼ်ၼႆ။ ဢၼ်ၼႆႉ ဝူၼ်ႉဢဝ်ႁႂ်ႈႁဝ်းသဝၢႆးၸႂ်။ ၶႃႈ။ မိူဝ်ႈႁဝ်းတူၵ်းၼမ်ႉတႃၼၼ်ႉ ပိူၼ်ႈယုမ်ႉပိူၼ်ႈၶူဝ်၊ မိူဝ်ႈပိူၼ်ႈတူၵ်းၼမ်ႉတႃၼၼ်ႉ ႁဝ်းယုမ်ႉႁဝ်းၶူဝ်ၼႆ ဢၼ်ႁူႉၵၼ်ၵေႃႈမီး ဢၼ်ႁူႉၵၼ်ၵေႃႈမီး။ မိူၼ်ၼင်ႇတီႈႁူင်းယႃ ႁဝ်းတေႁၼ်ဝႃႈ ႁွင်ႈလဵဝ်ၵၼ်ၼႃႇ ၼွၼ်းႁွင်ႈလဵဝ်ၵၼ်ၼႃႇ ၵေႃႉၵိူတ်ႇၵေႃႉတၢႆၼၼ်ႉ။ ၶႃႈ။ ၵေႃႉတၢႆၼႆႉ ပီႈၼွင်ႉၵေႃႈၼင်ႈႁႆႈဢဝ်၊ ၵေႃႉၵိူတ်ႇၼၼ်ႉ ပီႈၼွင်ႉသမ်ႉၸူမ်းၵၼ်ၼႃႇ။ ၶႃႈ။ လႆႈလုၵ်ႈၸၢႆးဝႃႈ လႆႈလုၵ်ႈယိင်းဝႃႈ ယၢင်ႇၼၼ်ႉ ၼႆႁဝ်းတေၵေႃႈ တတ်းၽႃႇဝႃႈ ဢၼ်ၽိတ်းဢၼ်ထုၵ်ႇၼႆႉ မၼ်းဢမ်ႇလႆႈၼၼ်ႉၵွၼ်ႇ။ ၶႃႈ။ မၼ်းယူႇတီႈဝႃႈ ႁဝ်းထုၵ်ႇလီႁဵတ်းမွၵ်ႈၵႃႈႁိုဝ်။ ၶႃႈ။ ႁဝ်းထုၵ်ႇလီႁဵတ်းႁႂ်ႈမၼ်းၵေႃႈ ယႃႇပေႁႂ်ႈ ႁဝ်းထုၵ်ႇလီႁဵတ်းႁိုဝ် ယႃႇပေႁႂ်ႈၵႂႃႇတုမ်ႉတိူဝ်ႉဢၼ်ၼၼ်ႉ။ ႁဝ်းထုၵ်ႇလီႁဵတ်းႁိုဝ်လႄႈ ႁႂ်ႈႁဝ်းၵေႃႈပၼ်ႁႅင်းဢၼ်ၼၼ်ႉ။ ဢေႃႈၶႃႈ။ ၼႆႁဝ်းတေလႆႈမေႃၸႂ်ႉ လၢႆးႁဵတ်းလၢႆးသၢင်ႈၼႂ်းပၢႆးဝူၼ်ႉၶွင်ႁဝ်းၼၼ်ႉၼႃႇ။ ယႃႇပေႁဵတ်းႁႂ်ႈႁဝ်းၶူဝ်ႁုၼ်ႉႁုၼ်ႉလႄႈ ႁႂ်ႈပိူၼ်ႈပေႃး ဢၼ်လိူတ်ႇမႆႈၼႆႉ ၵႂႃႇထႅင်ႈႁႅင်းပိူၼ်ႈ ဝႆႉၼၵ်းဝႆႉၼႃပိူၼ်ႈၼႃႇ။ ၸိူင်ႉၼၼ် မၼ်းၵေႃႈထုၵ်ႇလႆႈမေႃဝူၼ်ႉၼၼ်ႉဝႆႉ။ ဢေႃႈၶႃႈ။ တႄႇႁဝ်းပဵၼ်ၵူၼ်းၸဵပ်း ႁဝ်းတၵ်းယွမ်းႁပ်ႉလႆႈ ဢၼ်ပိူၼ်ႈၵျေႃႇ။ ၶႃႈ။ ႁဝ်းပဵၼ်ၵူၼ်းၵျေႃႇၵေႃႈ ႁဝ်းၵေႃႈတၵ်းဝူၼ်ႉႁႂ်ႈထိုင်ပိူၼ်ႈ ဢၼ်ပိူၼ်ႈၸဵပ်းၼႆ။ ပေႃးမီးသွင်လွင်ႈၼႆၼႆႉ မၼ်းယူႇလႆႈၸွမ်းၵၼ် မၼ်းႁဵတ်းလႆႈၸွမ်းၵၼ် မိူဝ်ႈလဵဝ် ႁဵတ်းလႆႈမိူဝ်ႈလဵဝ်ၵၼ်။ ၶႃႈ။ ပေႃးဝႃႈႁဝ်းဢမ်ႇမေႃယူႇ ႁဝ်းဢမ်ႇမေႃႁဵတ်း ႁဝ်းဢမ်ႇမေႃတူၺ်းထိုင်ၵၼ်ၼႆၼႆႉ ဢၼ်လႂ်ၵေႃႈ မၼ်းၵေႃႈဢမ်ႇသၢင်ႇထေႃႇ။ ယဝ်ႉၵေႃႈ ဢၼ်ပွတ်းႁွင်ႇၵေႃႈ ၽႂ်ဢမ်ႇၶႂ်ႈႁႂ်ႈမၼ်းပဵၼ်ၼၼ်ႉၼႃႇ။ ဢေႃႈၶႃႈ။ ၽႂ်ၵေႃႈဢမ်ႇၶႂ်ႈႁႂ်ႈမၼ်းပဵၼ်။ ဢၼ်တီႈၼၼ်ႈၵေႃႈ ပေႃးတေမႃးဝႃႈတီႈမၢၼ်ႈသမ်ႉတဵၵ်းႁဵတ်းၼႆ ႁဝ်းတေၵႂႃႇၼႄဝႃႈ မၢၼ်ႈၼႆႉ သူၼ်ၸႂ်လူး ဢၼ်ႁဝ်းၸဵပ်းႁဝ်းမႆႈယူႇၸိူင်ႉၼႆ။ ၶႃႈ။ ၼႆ မၼ်းၵေႃႈဢမ်ႇဝႃႈလႆႈၼၼ်ႉ။ ၵေႃႉဢၼ်ၵေႃႇၵမ်ႇၵၢၼ်ၶဝ်ၼႆႉ ဢၼ်ၵူၼ်းဢၼ်ႁဵတ်း ႁူင်းၾႆးမိၼ်ၼၼ်ႉ ၶဝ်ပေႃးႁၢင်ႈႁႅၼ်းမႃးလၢႆလိူၼ်ယဝ်ႉလႃႈ။ မၢင်ၸိူဝ်းၼႃႇ ဢၼ်ႁူင်းၾႆးမိၼ်ယႂ်ႇယႂ်ႇ ၶႅမ်ႉၶႅမ်ႉ ၸိူဝ်းၼၼ်ႉ ႁၢင်ႈၼႆၼႃႇ။ ၸိူင်ႉၼႆ သူၵိုတ်းပႅတ်ႈလႃႈၼႆ မၼ်းၵေႃႈ ပႆႇသၢင်ႇထုၵ်ႇ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈလႆႈႁႂ်ႈပေႃးၵႂႃႇတုမ်ႉတိူဝ်ႉၼၼ်ႉ ဢၼ်ၼၼ်ႉၵေႃႈ ယႃႇပေႁႂ်ႈလႆႈႁၼ်ၵၼ်ၸိူင်ႉၼႆၵႂႃႇၼေႃႈ၊ ႁႂ်ႈၶဝ်လႆႈၶဝ်ႈၸႂ်ၵၼ် တင်းသွင်ၽၢၵ်ႇသွင်ပႃႈ။ မိူၼ်ၸိူင်ႉ မၼ်းပႆႇဝႃႈ တူၼ်ႈတီးၵေႃႈ ပၢႆႈမႃးထိုင်မိူင်းထႆးၼႆႉၵွၼ်ႇၼႃႇ။ ၶႃႈ။ တႆးမၢင်ၵေႃႉၵေႃႈ ပိူၼ်ႈႁွင်ႉပိူၼ်ႈႁႆႈ သူတေမႃးႁဵတ်းဝႆႉၼႃႇ။ ၸိူင်ႉၼၼ်ၵေႃႈ ယင်းမီးယူႇၼၼ်ႉၼႃႇ။ ၵူၺ်းဝႃႈ ႁဝ်းႁဵတ်းလႆႈ မိူဝ်ႈလိူဝ်သေ ႁဝ်းၸွႆႈထႅမ်လႆႈ ဢီးလွတ်ႈၼၼ်ႉၵူၺ်းလႃႈ။ ႁဝ်းသမ်ႉႁဵတ်းလႆႈ ႁႂ်ႈၶဝ်ၸဝ်ႈၼၼ်ႉ ပေႃးလွတ်ႈပၢင်တိုၵ်း ႁဝ်းၶႄႇပၢင်တိုၵ်းဢွၵ်ႇပႅတ်ႈ ၼႂ်းတူင်ႇဝူင်းၶဝ်ဢႃႈ သင်ႇၵိုတ်းလႄႈ သိုၵ်းၸိူဝ်းၼႆႉ ၸုမ်းၸိူဝ်းၼႆႉ ႁဝ်းၵေႃႈဢမ်ႇႁဵတ်းလႆႈလႃႈ။ ဢေႃႈၶႃႈ။ ၵွပ်ႈပိူဝ်ႈၼၼ် ၼႂ်းသၽႃႇဝ ဢၼ်ၵိူတ်ႇၶိုၼ်ႈၶွင်မၼ်းၼႆႉ ထမ်ႇမၸၢတ်ႈၼႆႉ ႁဝ်းဢမ်ႇၵႂႃႇပၢၵ်ႈမၼ်းပႅတ်ႈလႆႈဢႃႈ ထမ်ႇမၸၢတ်ႈ ဢၼ်ၵိူတ်ႇၶိုၼ်ႈမႃးၼႃႇ။ ၶႃႈ။ တီႈၸဵပ်းႁဝ်းၵေႃႈ ယႃႇပေႁႂ်ႈပိူၼ်ႈမႃးသွင်ႇသႂ်ႇ၊ တီႈၵျေႃႇပိူၼ်ႈၵေႃႈ ႁဝ်းယႃႇပေၵႂႃႇႁၢမ်ႈ ဢိုတ်းႁႄႉပႅတ်ႈ။ ပေႃးၸိူင်ႉၼၼ် မၼ်းၵေႃႈယူႇၵၼ်လႆႈၼၼ်ႉ။ ဢေႃႈၶႃႈ။ ၵေႃႈမၼ်းၵေႃႈမီးလၢႆလွၵ်းလၢႆလၢႆးၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႃႈ တေႁဵတ်းပၢင်ပွႆးသေဢၼ်ၼႆႉၵေႃႈ ႁဝ်းၶႃႈ ၵေႃႈတေလႆႈႁၼ်ၼၼ်ႉၶႃႈၼေႃႈ။ မိူဝ်ႈဢွၵ်ႇဝႃႇပူၼ်ႉမႃးၼႆႉၵေႃႈ မိူၼ်ၸိူင်ႉတၢင်းၵဵင်းမႂ်ႇၼႆႉ တေႁၼ်လုၵ်ႈႁဵၼ်းႁဝ်းၶဝ်ၶႃႈၼေႃႈ ၵေႃႈဢွၼ်ၵၼ်ၵႂႃႇလူႇၶၢမ်ႇတီႈၼႂ်းပွႆးၼႂ်းလၢမ်းႁႃႉၼႆ ၵေႃႈလႆႈငိုၼ်းၵွင်ႈၵၢင်မႃးၼၼ်ႉၶႃႈၼေႃႈ။ ဢၼ်ၼႆႉၶႃႈ လုၵ်ႈၼၼ်ႉၼႃႇၼေႃႈ ပေႃးဝႃႈႁဝ်းၶႃႈမႃးတူၺ်းတၢင်းမိူင်းတႆးႁဝ်းၶႃႈၵေႃႈ ပေႃးဝႃႈႁဵတ်းပွႆးႁဵတ်းလၢမ်းၼႆ လွင်ႈၼႆႉၶႃႈ လုၵ်ႈၼႆႉ ၶႂ်ႈႁႂ်ႈတိုၵ်းသူၼ်းၸိူင်ႉႁိုဝ်ၽွင်ႈၼၼ်ႉၶႃႈၼေႃႈ။ ဢၼ်ၼႆႉ ႁူဝ်ပဝ်ႈၶႃႈ လၢတ်ႈႁႂ်ႈၽွင်ႈၶႃႈ။ မၼ်းမိူၼ်ဢၼ်တႄႉတႄႉၼႆႉ ပေႃးႁဝ်းၽွမ်ႉၽဵင်ႇပဵင်းၸႂ်ၵၼ်လႆႈၼႆ ဢမ်ႇၸႂ်ႈပဵၼ်မိူဝ်ႈၼၼ်ႉ မိူဝ်ႈလႂ်မႃးၵဵပ်းငိုၼ်းမိူဝ်ႈၼၼ်ႉၵွၼ်ႇၼေႃႈ။ ႁဝ်းယင်းလီလႆႈမီးၵွင်ႈၵၢင်ဝႆႉၼႃႇ ငိုၼ်းၵွင်တိုၼ်းႁဝ်း မီးငိုၼ်းၵွၼ်ႈဝႆႉ မီးသင်မႃးၵေႃႈယဝ်ႉ ႁႂ်ႈႁဝ်းၸူၵ်းလႆႈၸွႆႈလႆႈၵမ်းလဵဝ်။ ဢၼ်ၼႆႉ ႁဝ်းဢမ်ႇမီး ပေႃးႁဝ်းဢမ်ႇမီးၵႅၼ်ၵၢင် ႁဝ်းဢမ်ႇမီးငဝ်ႈငုၼ်း ဢၼ်ႁဵတ်းလႆႈၼႆ ပေႃးၼုမ်ႇမိူဝ်ႈလႂ်ၵေႃႈ မႃးႁႃယွၼ်းၵၼ် ယုမ်ႇယမ်ၼႃႇ မိူင်းတႆးၼႆႉ ဢၼ်ၼႆႉတေႃႇၼႆႉၵႂႃႇထႅင်ႈၼႆႉ မၼ်းတိုၼ်းၵတ်းယဵၼ်ယူႇယဝ်ႉ။ ႁႂ်ႈမၼ်းၵတ်းယဵၼ် ၶႅမ်ႉလႅပ်ႈၼႆႉ 5 ပီ 10 ပီ မၼ်းၵေႃႈၶိုၼ်းပေႃႇထႅင်ႈဢၼ်ၼိုင်ႈ ၶိုင်ၶိုင်ၼၢၼ်းၼၢၼ်းၵေႃႈ ယႃႇပေမီးတီႈ မီးတီႈ ပေႃးဝႃႈ ၸုမ်းယိပ်းၵွင်ႈၵၢင်ဝႃႈ တင်းမူတ်းၵႂႃႇ ဢေႃႈၶႃႈ တင်ႈတႄႇသိုၵ်းမၢၼ်ႈလူင်းမႃး တေႃႇထိုင်သိုၵ်းၵူႈၸုမ်းၸုမ်းဢႃႈ ပေႃးၸုမ်းယိပ်းၵွင်ႈၵၢင်ၸိူဝ်းၼႆႉ တိုၵ်ႉမီးတေႃးသ မေႃးႁ မႃႇၼ လေႃးၽ ၸိူဝ်းၼၼ်ႉလႄႈ ဝၼ်းၼိုင်ႈၼႆႉ ၵူၼ်းမိူင်းႁဝ်း တေၺႃးတီႈၶဝ်။ ၵွပ်ႈၼၼ်ၼႆ ႁဝ်းမီးငိုၼ်းတိုၼ်းၵွင်ႈၵၢင်လႄႈ မိူၼ်ၸိူင်ႉ ပိူၼ်ႈ လူၵ်ႈၼႆႉ ပိူၼ်ႈမီးၼၼ်ႉၼေႃႈ UN ၶဝ်ဝႃႈၸိူင်ႉၼႆ ၼမ်ႉထူမ်ႈ ၽႅၼ်ႇလိၼ်ဝႆ ပုပ်ႉၼႆ ငိုၼ်းၵွၼ်ႈၶဝ်ႈၵႂၢမ်းလဵဝ်ၼႃႇ ၶဝ်ႈၼမ်ႉတၢင်းၵိၼ်ၶဝ်ႈၵႂၢမ်းလဵဝ်။ ၶဝ်ၼႆႉ ပေႃးပဵၼ်ဢဝ်ၼႆ ၸင်ႇမႃးႁႃ တိုဝ်ႉတၢင်း မႃးႁႃၵဵပ်းႁႃယွၼ်း ၵေႃႈၸွႆႈထႅမ်ၵၼ်။ မၢင်ၵေႃႉၵေႃႈၶဝ်ႈၸႂ်ၸွႆႈ မၢင်ၵေႃႉၵေႃႈဢမ်ႇၶဝ်ႈၸႂ်။ ၼႆႉၵေႃႈယင်းတိုၵ်ႉမီးတင်းၼမ်။ ဢေႃႈၶႃႈ။ ဢၼ်ၼႆႉ ႁဝ်းထုၵ်ႇလႆႈႁၢင်ႈႁႅၼ်းဝႆႉၸိူင်ႉၼႆ တီႈတႄႉၼႆႉ ႁႂ်ႈမၼ်းပဵၼ်ၽႃႇသီႇ ပဵၼ်ၶွၼ်ႇ ၶွၼ်ႇတၢင်းၸႂ်ဝႃႈ ၶႃႈ ၸႂ်ၶွၼ်ႇတၢင်း ဢၢႆႈလူင်ပွင်ၸိုင်ႈ ၶွၼ်ႇတၢင်းၸႂ်ၶွင်ႁဝ်း ႁဝ်းပဵၼ်တႆးၼႆႉၼႆႉ တႃႇတေၸွႆႈၵူၼ်းတႆးႁဝ်းၼႆႉ ႁဝ်းတွတ်ႈပၼ်ၵူႈဝၼ်း ဝၼ်းဝၢတ်ႇ ဝၼ်းဝၢတ်ႇၼႆႉ ပေႃးၵူႈၵေႃႉမီးၸိူင်ႉၼၼ် ႁဝ်းမီးၶွမ်ႇမိဝ်ႇၼီႇတီႇလီလီ ၸိူင်ႉၼႆ ငိုၼ်းၼၼ်ႉမၼ်း 10 ပီ မၼ်း 10 ပီ မၼ်းၵေႃႈယူႇၶိုၼ်းၼႆႉ တၢၼ်ႇၼႆႉ ၵိူတ်ႇပၼ်ႁႃၶိုၼ်ႈမႃးၼႆႉ ႁဝ်းၵေႃႈၸွႆႈလႆႈၵမ်းလဵဝ်ၼၼ်ႉၼႃႇ။ ဢေႃႈၶႃႈ။ ၸိူင်ႉၼၼ် မၼ်းၸႂ်ႈဝႃႈ ပေႃးမႃးၵေႃႈ တိုၵ်ႉယႃႇတေၵဵပ်းၵၼ်ၼေႃႈ။ ၶမ်ႈၼၼ်ႉ ၶမ်ႈဢွၵ်ႇဝႃႇၼၼ်ႉ မၢၵ်ႇၵေႃႈမႃးတူၵ်းပုၵ်းပုၵ်းပၵ်းပၵ်းၵႂႃႇ ၼႂ်းတူဝ်မိူင်းလႃႈသဵဝ်ႈ။ ၶႃႈ။ ဢၼ်ပီႈၼွင်ႉမၼ်းမႃး ၶဝ်မႃးငၢၼ်းဢွၵ်ႇဝႃႇၸိူင်ႉၼၼ်ၵေႃႈ တိုၵ်ႉမႃးႁႆႈၼႂ်းပွႆးၼႂ်းငၢၼ်းၸိူင်ႉၼၼ် ၵေႃႈယင်းမီးၼၼ်ႉၼႃႇ။ ဢေႃႈၶႃႈ။ ဢေႃႈၶႃႈ ပေႃးၼၼ်ၼႆ ၶၢဝ်းယၢမ်းႁဝ်းၶႃႈၵေႃႈ တေလႆႈဝႃႈၵေႃႈ သုတ်းသဵင်ႈၵႂႃႇယဝ်ႉၼၼ်ႉၶႃႈၼေႃႈ။ ၵမ်းလိုၼ်းသုတ်းၶႃႈ ၶႂ်ႈႁူဝ်ပဝ်ႈၶႃႈ သင်ႇထိုင်ၵူၼ်းမိူင်းၸိူဝ်းဢၼ်တုၵ်ႉယၢၵ်ႈ ဢၼ်လႆႈပၢႆႈၽေးယူႇၸိူဝ်းၼၼ်ႉၽွင်ႈ ယဝ်ႉၵေႃႈ ထႅင်ႈၽၢႆႇၼိုင်ႈၵေႃႈ ၶႂ်ႈပၼ်တၢင်းႁၼ်ထိုင် ၵူၼ်းၸိူဝ်းဢၼ်ဝႃႈ ၸိူင်ႉဝႃႈၶႃႈၼေႃႈ ၵႂႃႇယူႇမိူင်းပိူၼ်ႈႁေၵေႃႈ လိုမ်းၵူၼ်းတႆးႁဝ်းယူႇ သင်ယူႇၼႆ မၼ်းၵေႃႈမီးၸိူင်ႉၼၼ်ၶႃႈၼေႃႈ။ မိူဝ်ႈလဵဝ် တၢင်းပွတ်းႁွင်ႇႁဝ်းၶႃႈ တုၵ်ႉၶပဵၼ်ၼႆ သူတိုၵ်ႉတေဢၢၼ်းမႃးလၢတ်ႈၶိူဝ်း ၾိင်ႈႁိတ်ႈႁွႆးလူင်ယူႇၸိူင်ႉၼႆ မၼ်းၵိုင်ႇလႅပ်ႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉ ၵမ်းလိုၼ်းသုတ်းၶႃႈ ၶႂ်ႈႁႂ်ႈႁူဝ်ပဝ်ႈၶႃႈ သင်ႇထိုင်ၵူၼ်းမိူင်းၸိူင်ႉႁိုဝ်ၽွင်ႈၶႃႈ။ ပေႃးၶႃႈမႃးလၢတ်ႈၼႆၵေႃႈ ၸဵမ်မိူဝ်ႈဢၼ်ၵၢၼ်ပၢႆႈၽေးၼႆႉၵေႃႈၼေႃႈ ဢၼ်ပၢႆႈသိုၵ်းပၢႆႈသိုဝ်ႈ တေႃႇထိုင်ဝၼ်းမိူဝ်ႈၼႆႉၼႆႉ ၸဵမ်မိူဝ်ႈ 1958 လႄႈ ၶဝ်ၵေႃႈလႆႈပၢႆႈဢဝ် ၵွပ်ႈပိူဝ်ႈပၢႆႈမၢၼ်ႈၼႆႉ မႃးယိပ်းၵွင်ႈၼႆႉ တေႃႇသူႈၵၼ်တင်းမၢၼ်ႈမႃး။ 1962 ၶဝ်ၵေႃႈလႆႈပၢႆႈဢွၵ်ႇမႃးထႅင်ႈ လႄႈၵေႃႈ ယိပ်းၵွင်ႈၼႆႉ တေႃႇသူႈတင်းမၢၼ်ႈ ပၢႆႈမိူၼ်ၸိူင်ႉ ပၢႆႈၽေးမိူၼ်ၸိူင်ႉၼႆ မိူၼ်ၸိူင်ႉပီႈၼွင်ႉႁဝ်းပွတ်းႁွင်ႇ တေႃႈလဵဝ်ယၢမ်းၼႆႉ 1988 ၼႆႉၵေႃႈ ပၢႆႈၵၼ်ထႅင်ႈဢႃႈ ပၢႆႈၸွမ်းမၢၼ်ႈ မၢၼ်ႈတေႃႇမၢၼ်ႈ ၶူပ်းၵၼ်ၵေႃႈ ႁဝ်းၵေႃႈလႆႈပၢႆႈၸွမ်းထႅင်ႈ။ ၵမ်းၼႆႉ 1996 လႄႈၵေႃႈ ပၢႆႈၵၼ်တင်းပဵၼ်သၢမ်သီႇ သွင်သၢမ်ႁဵင်မူႇဝၢၼ်ႈ ၼႂ်းမိူင်းတႆးပွတ်းၵၢင်ၼႆႉ 96 တေႃႇထိုင် 2000 ပီ 2000 ၼႃႇ ဢၼ်ၼႆႉၶဝ်ပၢႆႈၵၼ်။ ႁဝ်းၶႃႈၸိူဝ်းၼႆႉၵေႃႈ မၼ်းၵေႃႈပိူင်ႈၵၼ်တင်းပီႈၼွင်ႉ ဢၼ်ယူႇပွတ်းႁွင်ႇတေႃႈလဵဝ်ၼႆႉ မၼ်းပၢႆႈတူဝ် ဢဝ်တူဝ်ဢဝ်တၢႆ ပၢႆႈလတ်းထိူၼ်ႇလတ်းၶိူဝ်း ၽႅဝ်မႃးထိုင်မိူင်းထႆးၸိူဝ်းၼႆႉၼေႃႈ။ တင်ႈတႄႇ 58 47 လႄႈၵေႃႈ 62 ဝႃႈၸိူင်ႉၼႆ ၶႃႈ ႁဝ်း ဢေႃႈ 74 ဝႃႈ 88 ဝႃႈၸိူင်ႉၼႆ မၼ်း ၵူၼ်းမႃးယူႇမိူင်းထႆးၼႆႉ ဢၼ်ၵူၼ်းမႃးႁဵတ်းၵၢၼ်တႄႉတႄႉၼႆႉ မီးၵမ်ႈဢေႇဝႆႉ တိုၵ်ႉမႃးမိူဝ်ႈဢၼ်ယိပ်းၽၢတ်ႉသ်ပွတ်ႉဝႃႈ ဢီႈသင်မႃးႁဵတ်း ပိူၼ်ႈႁဵတ်းၽၢတ်ႉသ်ပွတ်ႉပၼ်ၸိူင်ႉၼႆၵေႃႈ ဢွၼ်တၢင်းၼၼ်ႉ မၼ်းပၢႆႈမႃး ဢမ်ႇႁူႉပဵၼ်လၢႆၽုင် လၢႆမုၵ်ႉ လၢႆပွၵ်ႈယဝ်ႉၵႂႃႇ။ ၵေႃႈပၢႆႈမိူၼ်ၸိူင်ႉပီႈၼွင်ႉပွတ်းႁွင်ႇႁဝ်းယၢမ်းၼႆႉ ၶႃႈ ပၢႆႈတၢႆမိူၼ်ၸိူင်ႉၼႆဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈထုၵ်ႇလႆႈၶဝ်ႈၸႂ်ၵၼ်ဝႃႈ ငဝ်းလၢႆးဢၼ်ပဵၼ်ယူႇမိူဝ်ႈၼၼ်ႉ 1996 ၼႆႉ မၢၼ်ႈလိုပ်ႈလိုပ်ႈၽဝ်ၽဝ်ဢႃႈ ၼႂ်းမိူင်းတႆးပွတ်းၵၢင်ၼၼ်ႉၼႃႇ။ ဢေႃႈၶႃႈ။ ဢၼ်ၸိူဝ်းၼၼ်ႉၵေႃႈ ၽႅဝ်မႃးယူႇ ၽႅဝ်မႃးမိူင်းထႆးမူတ်းဢႃႈ။ ဢၼ်မီးယူႇတေႃႈလဵဝ်ၸိူဝ်းၼႆႉ ဢၼ်ၶိုၼ်းဝၢႆးမႃးၵေႃႈ မႃး ၶိုၼ်းမႃးႁဵတ်း ဝႂ်ႁႅင်းၵၢၼ် ဝႂ်ႁဵတ်းၵၢၼ်ယူႇၸိူဝ်းၼႆႉ ဢၼ်ၼၼ်ႉၵေႃႈ ပဵၼ်ပီႈၼွင်ႉမိူင်းတႆးႁဝ်းလၢႆလၢႆ ၼပ်ႉႁူဝ်ႁဵင်ႁူဝ်မိုၼ်ႇမၼ်းၼေႃႈ ၼႃႇ 3000 မူႇဝၢၼ်ႈၼႃႇ ၶိုၼ်းဝူၼ်ႉတူၺ်းၵၼ်ၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈ မၼ်းၸႂ်ႈဝႃႈ ထုၵ်ႇလႆႈသႄႉၼႄးၵၼ် ႁဝ်းၶႃႈၼေႃႈ ႁႃတၢင်းၸွႆႈထႅမ်ၵၼ်လႆႈၸိူင်ႉႁိုဝ်ၼေႃႈ။ ငဝ်းလၢႆးမၼ်း ၵေႃႉပူၼ်ႉၼႆႉ ပူၼ်ႉၵႂႃႇယဝ်ႉ ၵေႃႉတိုၵ်ႉပႆႇပူၼ်ႉၵေႃႈ တိုၵ်ႉၶမ်ႁႅဝ်ႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းၼႄးၵၼ်ၵေႃႈ မၼ်းၵေႃႈဢမ်ႇလႆႈၽွၼ်းလီသင်မႃးၵႂႃႇ။ ဢၼ်ႁဝ်းတၢင်ႇၸွႆႈၵၼ်လႆႈၼႂ်းတၢင်းလႂ်ၼႆႉ မိူၼ်ၼင်ႇတေႃႈလဵဝ် ပီႈၼွင်ႉဢၼ်မီးယူႇၼႂ်းမိူင်းထႆးၼႆႉ ၶိုၼ်းဝၢႆႇၸွႆႈပီႈၼွင်ႉမိူင်း ဢၼ်ၵိုတ်းယူႇၼႂ်းမိူင်းတႆးယူႇ ၵဵပ်းငိုၼ်း မိူၼ်ၼင်ႇဝႃႈမိူဝ်ႈၵႆႈၼၼ်ႉၼႃႇၼေႃႈ။ ၶႃႈ။ ဝႃႈၵေႃႈၵဵပ်းငိုၼ်းၵဵပ်းတွင်းလႆႈၼမ်လႆႈဢေႇ ၵေႃႉဢိတ်းၵေႃႉဢီႈ ၵေႃႈသူင်ႇမိူဝ်း ဢၼ်ပဵၼ်ပီႈပဵၼ်ၼွင်ႉမီးၵေႃႈ ပိူၼ်ႈၵေႃႈသူင်ႇမိူဝ်း ဢၼ်ႁူႉၸၵ်းၵေႃႈသူင်ႇမိူဝ်း ဢၼ်ပဵၼ်ၵုမ်ႇပဵၼ်ၵွၼ်ႈၵေႃႈသူင်ႇမိူဝ်း။ ဢၼ်ၼႆႉပွင်ႇဝႃႈ ႁဝ်းၶႃႈဢမ်ႇပႅတ်ႈၵၼ် ႁဝ်းၶႃႈဢမ်ႇလိုမ်းၵၼ်။ ၵွပ်ႈပိူဝ်ႈၸိူင်ႉၼႆလႄႈ ႁဝ်းၶႃႈႁၼ်ၸႂ်ၵၼ် ၽၢႆႇၼႆႉၽၢႆႇ မိူဝ်ႈဢၼ်ၸုမ်း ထုၵ်ႇမႃးႁဵတ်းတႅပ်းသီႇတႅပ်း 96 97 98 ၸိူဝ်းၼၼ်ႉၵေႃႈ ၶိုၼ်းမႃးၸွႆႈပီႈၼွင်ႉဢၼ်ၺႃးပွတ်းႁွင်ႇတေႃႈလဵဝ်ၼႆႉ။ ၶႃႈ။ 2001 2002 2003 မၼ်းၼႃႇ။ ၸိူင်ႉၼႆ ႁဝ်းၶႃႈဝႃႈ မိူဝ်ႈႁဝ်းယင်းပႆႇပူၼ်ႉ တႂ်ႈၽႃႇတိၼ်ဢူင်ႈ တႂ်ႈမိုဝ်းသိုၵ်း ယိပ်းၵွင်ႈၵၢင်ႇၸိူင်ႉၼႆ ႁဝ်းတိုၵ်ႉတေပဵၼ်ၸိူင်ႉၼႆ တီႈၶၢဝ်းတၢင်း 50-60 ပီၼႆႉ ႁဝ်းယူႇတႂ်ႈ မွၵ်ႇၵႂၼ်းၾႆး ဢၢႆမိုဝ်ႉဢၢႆၵႂၼ်း ၼေႃႈ ၼႂ်းတႂ်ႈသဵင်ၵွင်ႈသဵင်ၵၢင်ႇ ဢၼ်မေႃယူႇၵူႈဝၼ်းၵူႈဝၼ်းၼႆႉ ၼွၼ်းၼႂ်းၶုမ်လိၼ်မႃးၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼႆ ဝၼ်းၼိုင်ႈ ပေႃးႁဝ်းၶႃႈယင်း ဢမ်ႇၽၢတ်ႇဢမ်ႇၽႄၵၼ် မေႃႁၵ်ႉ မေႃႁၼ်ၸႂ် ၶဝ်ႈၸႂ်ၵၼ်ၼႆၼႆႉ ႁဝ်းၶႃႈတေမီးလွင်ႈၵတ်းယဵၼ်ယူႇၼေႃႈ။ ဢၼ်ၼိုင်ႈၵေႃႈ မိူၼ်ၸိူင်ႉ ပီႈၼွင်ႉ ဢၼ်ၵူႈပွၵ်ႈမႃးၵဵပ်းလုၵ်ႈႁဝ်းလၢၼ်ႁဝ်း ၵႂႃႇႁဵတ်းသိုၵ်းၸိူဝ်းၼၼ်ႉၵေႃႈ ၶဝ်ၸိူဝ်းၼၼ်ႉၵေႃႈ မီးၼႃႈတီႈပုၼ်ႈၽွၼ်း ထုၵ်ႇလႆႈမႃးၵႅတ်ႇၶႄပၼ်ႁဝ်း။ ပေႃးဝႃႈၶဝ်ဢမ်ႇမႃးၵႅတ်ႇၶႄပၼ်ႁဝ်းလႆႈၵေႃႈ လုၵ်ႈႁဝ်းၵေႃႈ လုၵ်ႉၶိုၼ်းပွၵ်ႈမႃး လၢၼ်ႁဝ်းၵေႃႈ လုၵ်ႉၶိုၼ်းပွၵ်ႈမႃးၵူၺ်းဢေႃႈ။ ပေႃးဢမ်ႇၵႅတ်ႇၶႄပၼ်ၵူၼ်းမိူင်းတႆးလႆႈ ဝႃႈတေၵႅတ်ႇၶႄပၼ်မိူင်းတႆးၼႆႉၼေႃႈ ဢဝ်လုၵ်ႈဢဝ်လၢၼ်ႁဝ်းၵႂႃႇႁဵတ်းသိုၵ်းႁဵတ်းသိူဝ် ပေႃးဢမ်ႇၵႅတ်ႇၶႄပၼ်လႆႈၵေႃႈ ဢဝ်လုၵ်ႈႁဝ်းဢဝ်လၢၼ်ႁဝ်းၶိုၼ်းမႃးၼၼ်ႉၼႆ။ ၸႂ်ႈၶႃႈ။ ဢၼ်ၼၼ်ႉၵေႃႈ ယွၼ်းၽၢၵ်ႇဝႆႉဝႃႈ ယႃႇပေၸႂ်လဵၵ်ႉၵၼ်ၼေႃႈ။ ႁဝ်းၶႃႈၵေႃႈ ႁၼ်ၵၼ် ၸွႆႈၵၼ်ယူႇ ဝႃႈၼမ်ၼႆၵေႃႈ ဢမ်ႇဝႃႈပွင်ပဵၼ်လႆႈၵႃႈႁိုဝ်ၼႆ ၶုၵ်းၸႂ်လႆႈယူႇ။ မိူဝ်ႈယၢမ်းတုၵ်ႉယၢမ်းမႆႈ ယၢမ်းၶီၼေႃႈ ဢၼ်ၸိူဝ်းၼႆႉ လမ်ႇလွင်ႈလိူဝ်သေ ယၢမ်းမူၼ်ႈယၢမ်းၵျေႃႇၼၼ်ႉၶႃႈၼႃႇ။ ဢေႃႈၶႃႈ ၵေႃႈယွၼ်းၽၢၵ်ႇဝႆႉပၼ်ပီႈၼွင်ႉႁဝ်းၶႃႈ ဢၼ်ထူပ်းၽေးလႄႈသင် ဢၼ်တိုၵ်ႉပၢႆႈပႆ တိုၵ်ႉပၢႆႈတိုၵ်ႉၼီၼၼ်ႉၼႆႉသင်။ ၼေႃႈ ဢၼ်တိုၵ်ႉႁႂ်ႈၶမ်တူင်ႇႁႅဝ်ႉ ၼႂ်းဝၢၼ်ႈၸိူင်ႉၼႆသင်ၼႆႉ ႁဝ်းၶႃႈ ဢမ်ႇပိုၼ်ႉပႅတ်ႈၵၼ်ၶႃႈဝႃႈ ၸွမ်းၼင်ႇပွင်ပဵၼ်လႆႈၼၼ်ႉ ႁဝ်းၶႃႈတေပၢဝ်ႇသူၼ်းသေႃႇ တိုၵ်းသူၼ်း ပီႈၼွင်ႉတႆးႁဝ်း ဢၼ်မီးယူႇမိူင်းၼွၵ်ႈမိူင်းၼႃးၼၼ်ႉၼႃႇ ၵမ်ႉၸွႆႈထႅမ်ပၼ်။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇမိူဝ်ႈၼႆႉၶႃႈၼေႃႈ ၵေႃႈယိၼ်းၸူမ်း ၵေႃလိၵ်ႈလၢႆးႁဝ်းၶႃႈ ႁူဝ်ပဝ်ႈၵေႃလိၵ်ႈလၢႆးႁဝ်းၶႃႈ ဝဵင်းၵဵင်းမႂ်ႇ တႄႉတႄႉဝႃႈဝႃႈၶႃႈဢေႃႈ။ ဢေႃႈၶႃႈ ပေႃးဝူင်ႈတေမႃး ႁဝ်းၶႃႈႁၼ်ၵၼ်ထႅင်ႈၶႃႈၼေႃႈ။ ဢေႃႈၶႃႈ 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 ယိၼ်းၸူမ်းၶႃႈ။ ဢေႃႈၶႃႈ ဢေႃႈၶႃႈ မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈ လၢႆးၵၢၼ်လႅၵ်ႈလၢႆႈပၼ်တၢင်းႁၼ် ဢုပ်ႇဢူဝ်းၵၼ်တင်း ႁူဝ်ပဝ်ႈႁဝ်းၶႃႈၵေႃႈ ယဝ်ႉတူဝ်ႈၵႂႃႇယဝ်ႉၼႆၶႃႈ။ ဢေႃႈ ၶၢဝ်းယၢမ်းႁဝ်းၵေႃႈ တေလႆႈဝႃႈ မူတ်းၵႂႃႇယဝ်ႉၼႆလႄႈ ယိၼ်းၸူမ်းထိုင် ပီႈၼွင်ႉၶႃႈ ၵူႈတီႈၵူႈလႅၼ်ၶႃႈၼေႃႈ ဢၼ်ထွမ်ႇလၢႆးၵၢၼ်ႁဝ်းၶႃႈ တေႃႇပေႃးသုတ်း တေႃႇပေႃးယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ လႆႈႁၼ် လၢႆလၢႆဝဵင်းၶႃႈၼေႃႈ တူင်ႉတၵ်ႉမႃးၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ႁႅင်းၸႂ် တွၼ်ႈတႃႇၽူႈတွႆႇႁွၵ်ႈတႄႉတႄႉၼႆၶႃႈဢေႃႈ။ ထႅင်ႈၾၢႆႇၼိုင်ႈၵေႃႈ ယွၼ်ႉပိူဝ်ႈငဝ်းလၢႆးဝၢၼ်ႈမိူင်းႁဝ်းၶႃႈ ဢမ်ႇၼိမ်သဝ်းၼႆ ႁဝ်းၶဝ်သမ်ႉ ႁဝ်းၶႃႈသမ်ႉၼႆ မႃးလၢတ်ႈၼႄၾိင်ႈဢၼ်ၼၼ်ႉဢၼ်ၼႆႉၼႆ မၢင်ၵေႃႉသမ်ႉ မႃးလၢတ်ႈဝႃႈ တေလၢတ်ႈယူႇႁဵတ်းသင် တီႈၶူမ်းၵေႃႈဢမ်ႇယၢႆႉသင်သင် ၸိူဝ်းၼႆႉၼႆ ၵေႃႈလႆႈႁၼ်ၶႃႈၼေႃႈ။ ၶွမ်းမႅၼ်ႉပီႈၼွင်ႉၶႃႈ လႆႈႁၼ်ယူႇလၢႆဢၼ်ၶႃႈ။ ၵူၺ်းၵႃႈဝႃႈ ၸိူင်ႉၼင်ႇ ႁူဝ်ပဝ်ႈၶႃႈလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ ၵေႃႈၾိင်ႈႁဝ်းၶႃႈၼႆႉ ယိင်ႈႁဝ်းၶႃႈဢမ်ႇႁဵတ်းၵေႃႈ ယိင်ႈၶႅၼ်းတေၸၢင်ႈၸူမ်ႁၢႆၵႂႃႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇၾၢင်ႉၵေႃႈ သမ်ႉထုၵ်ႇလီၾၢင်ႉၼၼ်ႉၶႃႈၼေႃႈ။ ၵေႃႈလၢႆလွင်ႈလၢႆဢၼ်ၶႃႈၼေႃႈ။ ၽိူဝ်ႇသိူဝ်လႆႈပၢႆႈ ဢွၵ်ႇႁိူၼ်းဢွၵ်ႇယေးယဝ်ႉၼႆ ၾိင်ႈႁဝ်းၶႃႈၵေႃႈ သမ်ႉတေႁၢႆၵႂႃႇၸွမ်းတိၵ်းတိၵ်းၼႆ ပွင်ႇဝႃႈ တီႈယူႇ ၸိူဝ်ႉၶိူဝ်းႁဝ်းၶႃႈ တေဢမ်ႇပေႃးၶႂ်ႈမီးတီႈလႂ်ၼၼ်ႉၶႃႈၼေႃႈ။ လႆႈဝႆႉတီႈလႂ်ၵေႃႈ ဢဝ်တီႈၼၼ်ႈၼၼ်ႉၶႃႈၼေႃႈ။ တီႈယူႇႁဝ်းၶႃႈ တီႈယူႇဢၼ်ဝႃႈၼၼ်ႉ မၼ်းၸႂ်ႈဝႃႈ တီႈယူႇၵူၼ်းပိူင်လဵဝ်ၶႃႈၼေႃႈ။ မၼ်းၸႂ်ႈတီႈယူႇၾိင်ႈႁဝ်းၶႃႈၶႃႈ တီႈယူႇၾိင်ႈတႆးႁဝ်းၶႃႈၼၼ်ႉၶႃႈၼေႃႈ။ ႁဝ်းၶႃႈတေလႆႈၸိမ်သႂ်ႇတီႈလႂ် ႁဝ်းၶႃႈတေလႆႈၸႂ်ႉၵႂႃႇတီႈၼႂ်းၶၢဝ်းယၢမ်းလႂ်ၼႆၵေႃႈ ၼႆၵေႃႈ တူၺ်းငဝ်းလၢႆးမၼ်းသေလႄႈ ဢမ်ႇႁဵတ်းၵေႃႈ မၢင်လွင်ႈမၢင်ဢၼ်ၵေႃႈ ထုၵ်ႇလီႁဵတ်းၵေႃႈႁဵတ်းၵႂႃႇ ဢမ်ႇၼၼ်ၵေႃႈ တီႈၵႅပ်ႈၼႄႇ တီႈၵႂၢင်ႈၼႄႇ ၸိူင်ႉၼၼ်ၶႃႈၼေႃႈ။ ၵေႃႈတူၺ်းငဝ်းလၢႆးသေ ႁဵတ်းၵႂႃႇၸိူင်ႉၼၼ်ႁႂ်ႈၼႆၶႃႈဢေႃႈ။ ဢေႃႈၶႃႈ ပေႃးၼၼ်ၼႆ တွၼ်ႈတႃႇဝၼ်းမိူဝ်ႈၼႆႉၶႃႈၼေႃႈ ၶႃႈၸၢႆးသႅင်ယွတ်ႈၶႃႈၼေႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၶႃႈ ၵူႈတီႈၵူႈလႅၼ် ယဝ်ႉၵေႃႈ ၵမ်းလိုၼ်းသုတ်း ယွၼ်းသူးႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉသေၵမ်းၶႃႈဢေႃႈ။ ပေႃးဝႃႈ ဝၢႆးဝၼ်းမႃးၶႃႈၼေႃႈ ဝၢႆးဝၼ်းမႃး ႁဝ်းၶႃႈမႃးထွမ်ႇတူၺ်း ႁဝ်းၶႃႈမႃးထူပ်းၵၼ်တီႈလၢႆးၵၢၼ် ၶၢဝ်ႇၶိုတ်းတၼ်းႁဝ်းၶႃႈ ထႅင်ႈၵမ်းၼိုင်ႈၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈဢေႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။